မႂ်ႇသုင်ၶႃႈ။ ဝၼ်းၼႆႉပဵၼ်ဝၼ်းထီႉ 11 လိူၼ်ထူၼ်ႈ 7 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်း မီးမႄႈၵေႃႉၼိုင်ႈၶႃႈ ဢွၼ်ဢဝ်လုၵ်ႈတူဝ်ၸဝ်ႈၵဝ်ႇၼႆႉၶႃႈ တေဢဝ်မႃးၶိုင်ၶၢႆပၼ်ပိူၼ်ႈတီႈမိူင်းထႆးၼႆၶႃႈဝႃႈ။ ပေႃးယဝ်ႉၵေႃႈ ၶႃႈတေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်း တွၼ်ႈၼႆႉတႄႉၵေႃႈ တေလႆႈဝႃႈပဵၼ်တွၼ်ႈဢုပ်ႇဢူဝ်းၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉ ဢွၼ်တၢင်းၼႆၶႃႈ။ မိူဝ်ႈတႄႇတႄႇမၼ်းၼႆႉတႄႉၵေႃႈ မီးလွင်ႈပိုၼ်ၽၢဝ်ႇၸွမ်းႁႃ လုၵ်ႈဢွၼ်ႇၵူၼ်းမိူင်းႁူမ်ႈတုမ်ႁၢႆၵႂႃႇ ႁဵတ်းၸိူင်ႉၼႆၼႃႇ။ ၵမ်းၼႆႉ ၶၢဝ်းယၢမ်းသိုပ်ႇမႃးၶႃႈ လႆႈႁူႉလွင်ႈၶိုပ်ႈၼႃႈ လႆႈႁူပ်ႉထူပ်းႁၼ်ၼွင်ႉသေ လႆႈႁူႉဝႃႈ ၼွင်ႉယိင်းဢွၼ်ႇ ပဵၼ်ၵူၼ်းမိူင်းႁူမ်ႈတုမ် ဢႃႇယု 12 ပီ လႄႈ ပီႈၼၢင်း ဢႃႇယု 16 ပီ ထုၵ်ႇၺႃးၵေႃႉပဵၼ်မႄႈတႄႉတႄႉၼႆႉၶႃႈ ဢဝ်တူဝ်လုၵ်ႉတီႈမိူင်းႁူမ်ႈတုမ်ႁေၵေႃႈ မႃးတီႈမိူင်းထႆး ပိူဝ်ႈတႃႇမႃးတဵၵ်းၶၢႆလုၵ်ႈတူဝ်ၸဝ်ႈၵဝ်ႇၼႆႉ ပၼ်ၽူႈၸၢႆးထႆး ၽူႈၸၢႆးဢၼ်ဢႃႇယုယႂ်ႇ ႁဵတ်းၸိူင်ႉၼႆၶႃႈ။ ၵူၺ်းၵႃႈဝႃႈ လုၵ်ႈဢွၼ်ႇၼႆႉသမ်ႉဢမ်ႇယွမ်းၶႃႈ။ ပေႃးဝႃႈဢမ်ႇယွမ်းယဝ်ႉၼႆၵေႃႈ ထုၵ်ႇၺႃး ပေႃႉဝႃႈ ထုပ်ႉဝႃႈ သင်ဝႃႈ ႁဵတ်းၸိူင်ႉၼႆ ထိုင်တီႈလုၵ်ႈဢွၼ်ႇၼႆႉ တႅပ်းတတ်းသိၼ်ၸႂ်ႁေၵေႃႈ ပၢႆႈဢွၵ်ႇမႃးၸိူင်ႉၼႆၼၼ်ႉၶႃႈၼႃႇ။ မိူဝ်ႈလဵဝ်ၼႆႉတႄႉၵေႃႈ ႁူပ်ႉထူပ်းႁၼ်လုၵ်ႈဢွၼ်ႇယဝ်ႉၶႃႈ တီႈမိူင်းၵွၵ်ႇ ၵုင်းထဵပ်ႈ ႁဵတ်းၸိူင်ႉၼႆၶႃႈဢေႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းပဵၼ်ႁိုဝ်ၼႆၼၼ်ႉတႄႉၵေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉ တေတွင်ႈတေထၢမ်သေၵေႃႈ တေၶပ်းၶိုင်ၵႂႃႇၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈ ၽဵၵ်ႉၵုင်ႇ สป.กองเรือนรก ၼႆၶႃႈၼေႃႈ တၢင်ႇဝႆႉၼႆၶႃႈ။ လွင်ႈၶိုပ်ႈၼႃႈမၼ်း တေမီးမႃးထႅင်ႈၸိူင်ႉႁိုဝ်ၼႆ ႁဝ်းၶႃႈၵေႃႈ ပႂ်ႉတူၺ်းၵႂႃႇထႅင်ႈၼေႃႈ။ မိူဝ်ႈလဵဝ်တႄႉၵေႃႈ လႆႈႁပ်ႉႁူႉဝႆႉၸိူင်ႉၼင်ႇၼႆယဝ်ႉၶႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ပၼ်တၢင်းႁၼ်ထိုင်မႃးလႆႈၶႃႈၼႃႇ။ ပီႈၼွင်ႉၶႃႈ ႁၼ်ထိုင်ဝႃႈ ၵေႃႉပဵၼ်မႄႈႁဵတ်းၸိူင်ႉၼႆၼႆႉ သင်ထုၵ်ႇယူႇႁႃႉ၊ ယွၼ်ႉၵွပ်ႈပိူဝ်ႈသင်လႄႈႁဵတ်းၸိူင်ႉၼႆ၊ ပိူင်ပဵၼ်ၸိူင်ႉၼႆၼႆႉ မၼ်းမီးယူႇႁႃႉလႄႈ ၸိူင်ႉၼႆၶႃႈၼေႃႈ။ ဢုပ်ႇလၢတ်ႈၶႆႈၼႄၵၼ်လႆႈၶႃႈ။ ၵမ်းၼႆႉၶႃႈၼႆႉၵေႃႈ တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းယဝ်ႉၼႆၶႃႈဢေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၶႃႈ၊ ၸွင်ႇလႆႈငိၼ်းသဵင်လီၸႅင်ႈလႅင်းလႄႈ ၸိူဝ်းၼႆႉၼႆၶႃႈ။ လွင်ႈတၢင်းယုမ်ႇယမ်ၼႆႉ မၢင်တီႈမၢင်တွၼ်ႈၵေႃႈ ယင်းတိုၵ်ႉမီးယူႇၼေႃႈၼႆ ၸႂ်ႈယဝ်ႉၶႃႈ။ မႃးထႅင်ႈတၢင်းႁၼ်ထိုင်ထႅင်ႈဢၼ်ၼိုင်ႈၶႃႈ။ ၵူၼ်းၶိူဝ်းၶႄႇ ၼႂ်းမိူင်းၶႄႇၶဝ်ၼႆႉ ယွၼ်ႉၶဝ်ဢမ်ႇမီးၼမ်ႉၸႂ်လီလႄႈ ၶဝ်ၸင်ႇလႆႈၺႃးၽေးသၽႃႇဝၸိူင်ႉၼႆယူႇၼႆၶႃႈဝႃႈ။ ဢေႃႈၶႃႈ ၼႆႉၵေႃႈတၢင်းႁၼ်ထိုင်ဢၼ်ၼိုင်ႈ။ ပေႃးဝႃႈႁဝ်းၶႃႈမႃးတူၺ်းပီၼႆႉ ၶႄႇၶဝ်ၺႃးၽေးၼႆႉ ၶႂ်ႈဝႃႈႁႅင်းဝႆႉၶႃႈၼေႃႈ။ မႃးထႅင်ႈၶႃႈ တႆးၸိူင်ႉၶႃႈႁဝ်းႁွင်ႉဝႃႈ ၾႆးသႅင်လႅတ်ႇ ဝႃႈၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းတီႈၽိူမ်ႉထႅမ်မႃးၶႃႈ။ မႃးထႅင်ႈၶႃႈ ဢမ်ႇလီဢီးလူလေႃႇ မၼ်းငိူဝ်ႈဢမ်ႇထွမ်ႇၵႂၢမ်းမႄႈလႄႈပဵၼ်ၼႆၶႃႈဝႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးၼႆၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈ ၽူႈၸၢႆးၵေႃႉၼိုင်ႈ ၺႃးၽူႈယိင်းလႅၼ်ဢဝ်ငိုၼ်း ထိုင်တီႈမူတ်းၼိူဝ်ႉမူတ်းတူဝ်ၼႆၶႃႈ။ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ဢလူၺ်း မီးလေႃႇ မီးၸွတ်ႇမီးၸေးၶႃႈၼေႃႈ။ လွင်ႈႁဵတ်းတီႈၵၼ်ဝႃႈ လွင်ႈလၵ်ႉၶူဝ်းၶွင်ၵၼ် လွင်ႈႁႅမ်ၵၼ် လွင်ႈၵဝ်းၵၼ် လွင်ႈပႅတ်ႉၵၼ်လႄႈ ၸိူဝ်းၼႆႉၶႃႈၼေႃႈ ပီႈၼွင်ႉၶႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၵူၼ်းယူဝ်းယူဝ်းႁဝ်းၶႃႈၼႆႉ ႁဝ်းၶႃႈတိုဝ်းၵမ်သိၼ်ႁႃလႆႈၵေႃႈ ၵျႃႉၼႃႇယဝ်ႉၼႆ ႁဝ်းႁၼ်လႆႈဝႃႈ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ၵူၼ်းတီႈဢၼ်ပိူၼ်ႈၵမ်သိၼ်ႁႃၼႆႉ မၼ်းလူတ်းယွမ်းၵႂႃႇႁိုဝ်ၼႆ ပီႈၼွင်ႉၶႃႈ ၸွင်ႇႁၼ်ထိုင်ၸိူင်ႉၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ဢၼ်သိၼ်ႁႃၼႆႉၵေႃႈ တေမီးမိူၼ်ၸိူင်ႉဝႃႈ ဢမ်ႇႁဵတ်းတီႈပိူၼ်ႈၼေႃႈ၊ ဢမ်ႇလၵ်ႉလၢႆၶူဝ်းၶွင်ပိူၼ်ႈ၊ ဢမ်ႇၵူၼ်ႉလုၵ်ႈထုၵ်ႇမေးပိူၼ်ႈ၊ ဢမ်ႇလႅၼ်ပိူၼ်ႈႁႂ်ႈလူႉယႂ်ႇသုမ်းလူင်၊ ယဝ်ႉၵေႃႈ ဢမ်ႇၵိၼ်လဝ်ႈမဝ်းမီးသိင်ႇၵျေႃႇ ထိုင်တီႈပေႃးတိုၵ်ႉၶိုၵ်ႉပိူၼ်ႈလႄႈ ၸိူဝ်းၼႆႉၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းပၢၼ်မိူဝ်ႈလဵဝ်ၼႆႉ လွင်ႈႁဵတ်းတီႈၵၼ်ဝႃႈ လွင်ႈလၵ်ႉလၢႆၶူဝ်းၶွင်ၵၼ်ဝႃႈ လွင်ႈၵူၼ်ႉလုၵ်ႈထုၵ်ႇမေးၵၼ် မၢင်ၸိူဝ်းၼႆႉ မီးၽူဝ်မီးမေးယူႇယဝ်ႉၵေႃႈ ၵႂႃႇၵဝ်းၵၼ်၊ မၢင်ၵေႃႉၼႆႉ ပိူၼ်ႈမီးမေးယူႇၵေႃႈ ၵႂႃႇၵဝ်းၽူဝ်ပိူၼ်ႈ၊ ပိူၼ်ႈမီးၽူဝ်ၵေႃႈ ၵႂႃႇၵဝ်းမေးပိူၼ်ႈ၊ သူၼ်ၸိၼ်းသၢၼ်ၵႂႃႇသဵင်ႈမူတ်းတီႈၼႆႈၼေႃႈ ၸွင်ႇဝႃႈၸိူင်ႉၼၼ်ၶႃႈ။ ႁဝ်းၶႃႈတူၺ်းၶၢဝ်ႇတူၺ်းငၢဝ်းၼႆႉၼေႃႈ တွင်ႈတၵ်ႉၵၼ်မႃးလႆႈၶႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈလီၶႃႈၼေႃႈ။ ပိူၼ်ႈၽူႈလႂ်ၽႂ်တေၵမ်ၵမ်ၵေႃႈယဝ်ႉ ပေႃးဝႃႈ တူဝ်ၸဝ်ႈၵဝ်ႇႁဝ်းၶႃႈၵမ်ၼႆ ၽႂ်ၵမ်ၵေႃႈမၼ်းလီၵူၺ်းၶႃႈၼေႃႈ၊ မၼ်းလီတွၼ်ႈတႃႇတူဝ်ၸဝ်ႈၵဝ်ႇၵူၺ်း ႁဵတ်းၸိူင်ႉၼႆၶႃႈၼႃႇ။ လွင်ႈႁဵတ်းတၢင်းသၢင်ႈၵူႈလွင်ႈလွင်ႈၼႆႉ ဢမ်ႇဝႃႈတေႁဵတ်းလီႁႃႉ ႁဵတ်ႉဢမ်ႇလီႁႃႉၼႆၵေႃႈ ၸဝ်ႈၵဝ်ႇၼၼ်ႉယဝ်ႉၶႃႈၼေႃႈ လႆႈႁပ်ႉလႆႈၶၢမ်ႇၼႆၶႃႈဢေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ မဵဝ်းမီးၸႂ်ၼင်ႇၵၼ် ၽႂ်ၵေႃႈၵူဝ်လူႉၵူဝ်သဵင်ႈ ႁဝ်းတႄႉဢီးလူၼွင်ႉငူး ဢေႃႈ ဝႃႈၼၼ်ၶႃႈ။ ၼမ်ႉၸႂ်လီတႄႉယဝ်ႉၶႃႈၼေႃႈ။ မႅၼ်ႈၶႃႈဢေႃႈ ဢၼ်ၼွင်ႉႁဝ်းၶႃႈဝႃႈမႃးၼႆႉၵေႃႈ မီးၸႂ်မိူၼ်ၵၼ်ၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈ ဢၼ်မႆႈၸႂ်တႄႉ ၵူဝ်မၼ်းၵႂႃႇသၵ်းၵူၼ်း ဢၼ်ဝႃႈၼၼ်ႉယဝ်ႉၼႆၶႃႈ။ လႄႈမီးၵူၼ်းလၢႆၵေႃႉ ထုၵ်ႇၺႃးငူးသၵ်းၼႆဝႃႈၼႆၼႃႇ တီႈမိူင်းၶႄႇၼႆႉ။ ဢလူဝ်း ၶၢဝ်ႇဢၼ်ၼႆႉၵေႃႈ ပဵၼ်လွင်ႈတီႈလီတူၵ်းၸႂ်ၶႃႈၼေႃႈ။ ငူးၼႆႉ မၼ်းၵေႃႈပၢႆႈၼၼ်ႉၶႃႈၼေႃႈ လိူၼ်ၵႂႃႇလၢႆတီႈလၢႆတၢင်း ၵႂႃႇၸွမ်းႁေႃၸွမ်းႁိူၼ်း ႁဵတ်းၸိူင်ႉၼႆၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ၶူဝ်းၸႂ်ႉတိုဝ်းလႄႈ ၶွင်ၵိၼ်ယႅမ်ႉၼႆႉ ဢၼ်တူႉဢၼ်ပွမ်မၼ်း လိူင်ႇၼမ်ၼႃႇ ထုၵ်ႇလီၾၢင်ႉသတိၵၼ်တႄႉတႄႉၶႃႈဢေႃႈ ၼႆၼေႃႈ။ ၼၼ်ႉယဝ်ႉၶႃႈၼေႃႈ ပေႃးဝႃႈႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းၼႆႉ ပဵၼ်ဢၼ်လီတူၵ်းၸႂ်တႄႉၶႃႈၼႃႇ။ ၶႃႈႁဝ်းသႂ်ႇမွၵ်ႇၶွမ်ႇၼႆႉ ၶႃႈတူၵ်းၸႂ်ၼႃႇ လႄႈၶႃႈၵေႃႈဝူၼ်ႉဝႃႈ ၶႃႈၵေႃႈလႅပ်ႈတေၺႃးမိူၼ်ၵၼ်ယူႇၼႆ။ ပေႃးဝႃႈႁဝ်းၶႃႈဢဝ်တႃယူဝ်းယူဝ်းတူၺ်း ႁဝ်းၶႃႈပဵၼ်ၵူၼ်းယူဝ်းယူဝ်းၼႆ ႁဝ်းတူၺ်းဢမ်ႇႁူႉလူးၼေႃႈ ပီႈၼွင်ႉၼေႃႈ။ ပေႃးဝႃႈဢမ်ႇၸႂ်ႈၵူၼ်းတီႈၾၢင်ႉတူၺ်းတႄႉတႄႉဝႃႈဝႃႈ ႁဵတ်းၸိူင်ႉၼႆ ၸွင်ႇဝႃႈၼၼ်ၶႃႈ။ ၶႃႈတေၶႆႈၼႄပီႈၼွင်ႉႁဝ်းၶႃႈ မဵဝ်းၼိုင်ႈၶႃႈၼႃႇ။ မီးယူႇပွၵ်ႈၼိုင်ႈ ၶႃႈႁဝ်းၼႆႉ လႆႈဢုပ်ႇၸွမ်း ၽူႈႁူႉ ၽူႈဢၼ်ပိူၼ်ႈမီးတူဝ်ထူပ်းတႃႁၼ်ၸိူင်ႉၼႆၶႃႈၼေႃႈ။ ပိူၼ်ႈၵေႃႈၶႆႈၼႄဝႃႈၼႆၶႃႈ လွင်ႈၶူဝ်းၶွင်ဢၼ်တူႉဢၼ်ပွမ်ၼႆႉ မၼ်းလုၵ်ႉတီႈလႂ်မႃး ႁဵတ်းသင်လႄႈမၼ်းပဵၼ်မႃး ႁဵတ်းၸိူင်ႉၼႆၼႃႇၼေႃႈ။ ပေႃးဝႃႈႁဝ်းၶႃႈမႃးၼပ်ႉသွၼ်ႇတူၺ်း မိူဝ်ႈၵူႈပွၵ်ႈ မိူဝ်ႈ 10 ပီ 20 ပီ လၢႆသိပ်းပီတီႈပူၼ်ႉမႃး သင်ၸိူဝ်ႉၼင်ႇဝႃႈ ႁဝ်းၶႃႈၶႂ်ႈပဵၼ်ၵူၼ်းၵႃႉၵူၼ်းၶၢႆ ပေႃးဝႃႈၼႆၸိုင်ၼႆ ႁဝ်းၵေႃႈတေဢွၼ်ၵၼ်ၽုၺ်ႇသဵင်ႈၽုၺ်ႇလၢၼ်ႉ ၸွင်ႇမႅၼ်ႈၶႃႈ။ ပေႃးဝႃႈႁဝ်းၶႃႈၽုၺ်ႇသဵင်ႈၽုၺ်ႇလၢၼ်ႉ ႁဝ်းၶႃႈၼႆႉၵေႃႈ တေလႆႈၵႂႃႇယွၼ်းၶႂၢင်ႉတီႈၼၼ်ႈတီႈၼႆႈ ပေႃးဝႃႈပိူၼ်ႈမႃးသိုဝ်ႉၶူဝ်းၶွင်ႁဝ်းဝႃႈ သင်ဝႃႈၸိူင်ႉၼႆ ပိူၼ်ႈၵေႃႈႁၼ်ႁိူၼ်းႁၼ်တီႈယူႇတၼ်းသဝ်းႁဝ်းၼေႃႈ။ ပေႃႈၵႃႉမႄႈၶၢႆၼႆႉ ပိူၼ်ႈၵေႃႈဢမ်ႇလႃႈလီႁဵတ်းၼႃႇ မိူဝ်ႈၵူႈပွၵ်ႈၼႆႉ။ ၵွပ်ႈပိူဝ်ႈဝႃႈ ပေႃးဢဝ်ၶူဝ်းဢၼ်တူႉဢၼ်ပွမ်မႃးၶၢႆမႅင်ႇပိူၼ်ႈၼႆ ပိူၼ်ႈၵေႃႈလမ်းထိုင်ႁိူၼ်းလႆႈလႄႈၼေႃႈ ႁၼ်ႁိူၼ်းၵၼ် ႁဵတ်းၸိူင်ႉၼႆၼၼ်ႉၼႃႇ။ ၵူၺ်းၼႃႇဝႃႈ ၵႃႈပၢၼ်မိူဝ်ႈလဵဝ်ၼႆႉ ၸိူင်ႉၼင်ႇတီႈႁဝ်းၶႃႈႁူႉၵၼ် မၼ်းပဵၼ်ၵႃႈပၢၼ်ဢိၼ်ႇထႃႇၼႅတ်ႉဢွၼ်ႇလၢႆးၶႃႈၼေႃႈ။ ဢမ်ႇတၢပ်ႈလူဝ်ႇမီးသဵင်ႈမီးလၢၼ်ႉ ၶၢႆတၢင်းဢွၼ်ႇလၢႆးဝႃႈသင်ဝႃႈ ႁဵတ်းၸိူင်ႉၼႆၵေႃႈ မၼ်းလႆႈ မၼ်းငၢႆႈ ၸိူင်ႉၼႆၶႃႈၼေႃႈ။ ၵမ်းၼႆႉ ၵူၼ်းမၢင်ၸိူဝ်းၶႃႈၼေႃႈ မၢင်ၸိူဝ်းၵူၺ်း မၼ်းၵေႃႈဢမ်ႇၸႂ်ႈၵူႈၵေႃႉ မၢင်ၵေႃႉဢၼ်ပိူၼ်ႈၶၢႆတၢင်းဢွၼ်ႇလၢႆး ပိူၼ်ႈသိုဝ်ႉသိုဝ်ႉယူဝ်းယူဝ်းၵေႃႈမီးယူႇၶႃႈၼေႃႈ။ မၢင်ၵေႃႉတီႈဢၼ်ပိူၼ်ႈဢဝ်လၢႆးဢၼ်ပေႃးသိုဝ်ႉၼႆႉ ပိူၼ်ႈႁဵတ်းၸိူင်ႉႁိုဝ်ၼႆၼေႃႈ။ တူဝ်ယၢင်ႇပိူင်တႅၵ်ႈမႃးၼႆ ႁၼ်ဝႃႈ ၼမ်ႉယႃသၢႆႁူဝ်ဢၼ်ၼႆႉၼႆႉ မၼ်းမႃးႁႅင်း မၼ်းပဵၼ်မိၵ်ႈမၢႆမၢၵ်ႇၽႃႉၼႆၼေႃႈ။ ႁဝ်းယုၵ်ႉတူဝ်ယၢင်ႇပိူင်တႅၵ်ႈမၼ်းၵူၺ်းၶႃႈၼႃႇ မိၵ်ႈမၢႆမၢၵ်ႇၽႃႉမႃးႁႅင်းၼႃႇၼႆ ပိူၼ်ႈၸိူၵ်ႈၼႃႇ။ ပိူၼ်ႈၶၢႆတီႈၼႂ်းၵၢတ်ႇၼႆႉ ၼိုင်ႈတဝ်ႈၼႆႉ 100 ဝၢတ်ႇၼႆၼေႃႈ ႁဝ်းယုၵ်ႉတူဝ်ယၢင်ႇပိူင်တႅၵ်ႈမၼ်းၼႃႇ။ ၵမ်းၼႆႉၼႆႉ ဢလူၺ်း ပိူၼ်ႈၸိူၵ်ႈၼႃႇ ႁဝ်းတေႁိုဝ်ၼေႃႈၼႆၼေႃႈ။ ၵမ်းၼႆႉ ပေႃးဝႃႈၶဝ်ၶႂ်ႈၶၢႆၸိူင်ႉၼႆမႃးယဝ်ႉ ၸႂ်ႈႁႃႉ ၶဝ်ၵေႃႈၵႂႃႇတိတ်းတေႃႇၵပ်းသိုပ်ႇ မၼ်းတေမီးႁူင်းၵၢၼ် ပိူၼ်ႈႁပ်ႉႁဵတ်း ႁူင်းၵၢၼ်ဢၼ်ၼၼ်ႉတႄႉၵေႃႈၼႆ ပိူၼ်ႈၶႆႈၼႄၼႃႇ ပိူၼ်ႈၶႆႈၼႄ မၼ်းမီးတီႈမိူင်းၶႄႇတီႈၼိုင်ႈၼႆၶႃႈဝႃႈၼႃႇ။ လိူဝ်သေၼၼ်ႉ မၼ်းတေမီးၵိင်ႇၽႄတီႈလႂ်တၢင်းလႂ်ထႅင်ႈတႄႉ ႁဝ်းၵေႃႈဢမ်ႇႁူႉၼေႃႈ။ ႁႅဝ်ၵေႃႈ ႁူင်းၵၢၼ်ပိူၼ်ႈၼႆႉ ပိူၼ်ႈမီးၼႃႈတီႈပုၼ်ႈၽွၼ်းႁပ်ႉႁဵတ်း ပိူၼ်ႈႁဵတ်းပၼ်ၵူႈမဵဝ်း မိူၼ်ၸိူင်ႉဝႃႈ မၼ်းယူႇတီႈၵူၼ်းၸၢင်ႈမၼ်းၵူၺ်း။ ပေႃးဝႃႈမီးၵူၼ်းမႃးၸၢင်ႈဝႃႈ ႁဵတ်းပၼ်ၼမ်ႉယႃသၢႆႁူဝ်ႁဝ်းပဵၼ်သႅၼ်းဢၼ်လီတီႈသုတ်းၼႆ ၶဝ်ၵေႃႈႁဵတ်းပၼ်သႅၼ်းဢၼ်လီတီႈသုတ်းဢႃႈ။ ၵမ်းၼႆႉ ပေႃးဝႃႈဢဝ်သႅၼ်းပၢၼ်ၵၢင်ၼႆ ၶဝ်ၵေႃႈႁဵတ်းပၼ်သႅၼ်းပၢၼ်ၵၢင်ၶႃႈ။ ဢဝ်သႅၼ်းဢၼ်ယၢမ်ႈၼႆၵေႃႈ ၶဝ်ၵေႃႈႁဵတ်းပၼ်ဢၼ်ယၢမ်ႈ ၶဝ်ႁဵတ်းလႆႈၵူႈသႅၼ်း ႁဵတ်းၸိူင်ႉၼႆၶႃႈဝႃႈၼႃႇ။ ၵမ်းၼႆႉ ပေႃးဝႃႈမီးၵူၼ်းသေၵေႃႉၵေႃႉ ဢဝ်တူဝ်ယၢင်ႇပိူင်တႅၵ်ႈမၼ်း ၼမ်ႉယႃသၢႆႁူဝ် မိၵ်ႈမၢႆမၢၵ်ႇၽႃႉၼႆႉ ၵႂႃႇၼႄၶဝ် ယဝ်ႉၵေႃႈလၢတ်ႈဝႃႈ ႁဵတ်းၼမ်ႉယႃသၢႆႁူဝ် မိၵ်ႈမၢႆဢၼ်ၼႆႉ သဵဝ်ႈဢၢႆဢၼ်ၼႆႉ မိူၼ်ႁၢင်ႈဢၼ်ၼႆႉမူတ်း ပေႃးလႃႈသိုဝ်ႈၵေႃႈ ၵူႈဢဝ်ဢၼ်ၼႆႉ ယိူင်ႈဢၼ်ၼႆႉ ပၼ်ႁဝ်းၼႃႇ။ ၵႃႈၶၼ်မၼ်းတႄႉၵေႃႈ ႁဝ်းတေႁႂ်ႈသူႁဵတ်းပၼ်သႅၼ်း ဢၼ်တီႈၵႃႈၶၼ်မၼ်း ၼိုင်ႈတဝ်ႈၼႆႉ ဢမ်ႇပူၼ်ႉ 20 ဝၢတ်ႇ လၢတ်ႈၸိူင်ႉၼႆၼေႃႈ။ ၵမ်းၼႆႉ တၢင်းၾၢႆႇၶွမ်ႇပၼီႇပိူၼ်ႈၵေႃႈ ဢူဝ်ႇၶေႇ လႆႈ ႁဝ်းတေႁဵတ်းပၼ်သူ တိုၼ်းလၢင်းမၼ်းၼႆႉ ဢမ်ႇပူၼ်ႉ 20 ဝၢတ်ႇ တႃႇလၢႆပၢၵ်ႇတဝ်ႈ လၢႆႁဵင်တဝ်ႈ ၶဝ်ၵေႃႈတူၵ်းလူင်းၵၼ်။ ၵမ်းၼႆႉ တၢင်းၾၢႆႇၶွမ်ႇပၼီႇၼေႃႈ ပိူၼ်ႈၼႆႉၵေႃႈ တေၵႂႃႇလဵပ်ႈႁဵၼ်းၼႃႇ သဵဝ်ႈဢၢႆမၼ်း မၢၵ်ႇၽႃႉ တေဢဝ်ၶိူင်ႈၸႂ်ႉၶူဝ်းတိုဝ်းယၢင်ႇမႃးႁဵတ်းႁႂ်ႈႁွမ်ႁူဝ် တႄႉပိူၼ်ႈတေႁဵတ်းဢွၵ်ႇမႃးၼႆႉ မၼ်းၵေႃႈတေငၢႆႈမိူၼ်ဢၼ်တႄႉမၼ်းၼႆႉ။ ပေႃးပဵၼ်ၵူၼ်းယူဝ်းယူဝ်းၼႆ တူၺ်းဢမ်ႇဢွၵ်ႇ၊ ပေႃးပဵၼ်ၾၢႆႇမေႃယႃၶဝ် ဢၼ်ၼၼ်ႉၵေႃႈပဵၼ်ၽူႈဢၼ်တီႈပိူၼ်ႈပၵ်းတႃတႄႉတႄႉ ပိူၼ်ႈၸင်ႇႁူႉ ႁဵတ်းၸိူင်ႉၼႆၶႃႈၼႃႇ။ ၵမ်းၼႆႉ ပေႃးဝႃႈႁဵတ်းဢွၵ်ႇလႆႈမႃးယဝ်ႉၼႆ ဢၼ်ပဵၼ်မႄႈၵႃႉၼႆႉ ပိူၼ်ႈၵေႃႈတေမႃးပိုၼ်ၽၢဝ်ႇၶၢႆတၢင်းဢွၼ်ႊလၢႆႊၼႃႇ။ ဢေႃႈၶႃႈ ဢၼ်ၼႆႉပဵၼ်ၼမ်ႉယႃႈသၢႆႁူဝ်ၶႃႈ ဢၼ်ၼႆႉမႃးႁႅင်းၼႃႇၶႃႈ မိူဝ်ႈလဵဝ်ၼႆႉ ပဵၼ်မိၵ်ႈမၢႆမၢၵ်ႇၽႃႈ ၸႂ်ႉယဝ်ႉမၼ်းလီၸိူင်ႉၼၼ်ၸိူင်ႉၼႆၶႃႈ။ ပေႃးဝႃႈၵႂႃႇသိုဝ်ႉတီႈသႅင်ႇယႂ်ႇမႃးတႄႉ ဢလူဝ်း ပိူၼ်ႈၶၢႆပဵၼ် 100 ၶႃႈၼႄႇ။ တီႈၶႃႈၶဝ်ၼႆႉတႄႉ မီးပရူဝ်ႇမူဝ်းသျိၼ်းၶႃႈ ပရူဝ်ႇမူဝ်းသျိၼ်းၶႃႈ ပေႃးဢဝ်သွင်တဝ်ႈၼႄႇ ၶႃႈၶဝ်ဢဝ် 90 ၵူၺ်းၶႃႈ သွင်တဝ်ႈၼႆႉ 180 ၵူၺ်းၶႃႈ။ ဢၼ်ၼၼ်ႉၵေႃႈ ပေႃးသၢမ်တဝ်ႈၼႆႉ ဢဝ်ၵႃႈၼႆႉၵူၺ်းၶႃႈၼႆႉ ဢလူဝ်း ပိူၼ်ႈၵေႃႈမေႃၼႃႇၶႃႈၼေႃႈ။ ဢၼ်ၼႆႉၶႃႈ ယုၵ်ႉတူဝ်ယၢင်ႇပိူင်တႅၵ်ႈမၼ်းၵူၺ်းၼႃႇ။ ၵမ်းၼႆႉ ၵူၼ်းဝၢၼ်ႈၶႃႈၼေႃႈ မိူၼ်ၸိူင်ႉႁဝ်းႁႃးၼႆႉ ႁဝ်းၵေႃႈဝူၼ်ႉဝႃႈ ဢူၺ်း မႄႈၵႃႉၵေႃႉၼႆႉ ၸႂ်လီပေႉၸွႆႈ တူၺ်းလူး ပိူၼ်ႈၶၢႆၼႆႉ ၼႂ်းသႅင်ႇၼႆႉႁႃႉ ပဵၼ်ပၢၵ်ႇၼႆႉ ၶဝ်ၼႆႉမႃးၶၢႆလူတ်းယွမ်းၵႃႈၶၼ်မၼ်းၼႆႉ ဢလူဝ်း ၼမ်ႉၸႂ်လီပေႉၸႂ် ပဵၼ်လႆႈဢႃႈၼေႃႈ။ ၵွပ်ႈပိူဝ်ႈဝႃႈ ပိူၼ်ႈလူဝ်ႇၸၢႆႇၵႃႈႁွင်ႈၶၢတ်ႈဝႃႈသင်ဝႃႈ ၸိူင်ႉၼႆ ပိူၼ်ႈၵေႃႈၶၢႆထုၵ်ႇလႆႈၼႃႇၼေႃႈ။ ၵွပ်ႈၼၼ်လႄႈ ဢွၼ်ၵၼ်သိုဝ်ႉ ႁဵတ်းၼႆ။ ၵမ်းၼႆႉ ႁဝ်းၶႃႈမႃးတူၺ်းၼေႃႈ ပေႃးဝႃႈၶဝ်ယွမ်းၵႃႈၶၼ်မၼ်းၼႆ ၶဝ်ၵေႃႈတေယွမ်းဢိတ်းဢိတ်းၶႃႈၼေႃႈ။ မိူၼ်ၸိူင်ႉ ပေႃးပိူၼ်ႈၶၢႆ 100 ၶဝ်ၵေႃႈတေၶၢႆ 80 90 ႁဵတ်းၸိူင်ႉၼႆ။ ပေႃးထၢမ်ဝႃႈ ၸွင်ႇၶဝ်လႆႈၼမ်ႉမျၢတ်ႈၼႄႇ လႆႈဝႃႈလႆႈလေႃႇ ပီႈၼွင်ႉၶႃႈ တူၺ်းလေႃႇ။ ဢလၢင်းမၼ်းၼႆႉ တဝ်ႈ 20 ဝၢတ်ႇ ၶၢႆလႆႈ 80 ၼႆႉ လႆႈၼမ်ႉမျၢတ်ႈပဵၼ်ၵႃႈႁိုဝ်။ ၵွပ်ႈၼၼ်လႄႈ တူၺ်းၶႃႈလႄႈ မၢင်ၵေႃႉၼႆႉ ဢလူဝ်း ႁဵတ်းပိူၼ်ႈပေႉမီးသင်သင် ႁဵတ်းၸိူင်ႉၼႆ ႁဵတ်းၼႆၼၼ်ႉၼႃႇ။ ႁဵတ်းၵေႃႈ ပီႈၼွင်ႉၶႃႈ ဝူၼ်ႉတူၺ်းလေႃႇ မၢင်ၵေႃႉၼႆႉ ပိူၼ်ႈႁဵတ်းၶၢဝ်းတၢင်းပဵၼ်လၢႆပီမိူင်းၶႃႈၼေႃႈ ပိူၼ်ႈၵေႃႈဢမ်ႇၸႂ်ႈလႆႈၺွပ်းလႆႈငၢႆႈငၢႆႈဝႃႈသင်ဝႃႈ ႁဵတ်းၸိူင်ႉၼႆၼႆ ဝူၼ်ႉယဝ်ႉ ၼႂ်းဢူၵ်းၼႂ်းၸႂ် ပဵၼ်ၸိူင်ႉႁိုဝ်ၽွင်ႈၶႃႈ။ ဢၼ်ၼႆႉတႄႉၵေႃႈ ၶႃႈလႆႈထွမ်ႇလႆႈငိၼ်း ၽူႈႁူႉၶဝ် ပိူၼ်ႈၶႆႈၼႄ ပိူၼ်ႈၶႆႈၼႄ ႁဵတ်းၵေႃႈ ၶႃႈၵေႃႈၶိုၼ်းဢဝ်မႃးၶႆႈၼႄပၼ်ပီႈၼွင်ႉႁဝ်းၶႃႈၵူၺ်း ႁဵတ်းၸိူင်ႉၼႆၶႃႈဢေႃႈ ၼေႃႈ။ တွၼ်ႈတႃႇပီႈၼွင်ႉႁဝ်းၶဝ် မၢင်ၸိူဝ်းတီႈဢၼ်မီးတူဝ်ထူပ်း ၶႆႈၼႄဝႃႈသင်ဝႃႈ ႁဵတ်းၸိူင်ႉၼႆၵေႃႈ ၶႆႈၼႄလႆႈၶႃႈ ၶႆႈၼႄၵၼ်လႆႈၶႃႈၼေႃႈ။ ၼင်ႇႁိုဝ်တေၸၢင်ႈပဵၼ်တွၼ်ႈသွၼ် တွၼ်ႈတႃႇၵူၼ်းတင်းၼမ် လႆႈႁူႉလႆႈၾၢင်ႉ ႁဵတ်းၸိူင်ႉၼႆ။ ၵေႃႈၸိူင်ႉဝႃႈ ၵႂႃႇမိူဝ်ႈၵႆႈၶႃႈၼေႃႈ ၵူၼ်းတီႈဢၼ်ပိူၼ်ႈၶၢႆဝႃႈသင်ဝႃႈ မၢင်ၵေႃႉတီႈပိူၼ်ႈႁဵတ်းသိုဝ်ႈသိုဝ်ႈယူဝ်းယူဝ်းၵေႃႈ မၼ်းၵေႃႈမီးယူႇၶႃႈ ဢမ်ႇၸႂ်ႈဝႃႈဢမ်ႇမီးၶႃႈၼႃႇ။ မိူဝ်ႈဝႃႈႁဝ်းၶႃႈတေသိုဝ်ႉသင်ၵေႃႈ ႁႂ်ႈႁဝ်းၶႃႈလဵပ်ႈႁဵၼ်းတူၺ်းလီလီၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈ ပီႈၼွင်ႉၶႃႈ ဝူၼ်ႉတူၺ်းၶႃႈလူး ၼႂ်းလူၵ်ႈလုမ်ႈၾႃႉ ၼႂ်းမိူင်းၵူၼ်းႁဝ်းၶႃႈၼႆႉ ၵူၼ်းတီႈဢၼ်သိုဝ်ႈသိုဝ်ႈယူဝ်းယူဝ်း ႁဵတ်းၵေႃႈ တေႁဵတ်းသိုဝ်ႈသိုဝ်ႈယူဝ်းယူဝ်း ႁဵတ်းလႆႈၵိၼ်ၼမ်ႉမျၢတ်ႈမၼ်းဢိတ်းဢွတ်းၼႆ မၼ်းတေမီးလၢႆၵေႃႉၼၼ်ႉၼႃႇၼေႃႈ။ မိူၼ်ၸိူင်ႉၼင်ႇ ပေႃးဝႃႈၵႂႃႇသိုဝ်ႉၼမ်ႉယႃႈသၢႆႁူဝ်ဢၼ်တႄႉမၼ်းၶႃႈၼေႃႈ ႁဝ်းဝႃႈတဝ်ႈ 100 ပေႃးဝႃႈၵႂႃႇသိုဝ်ႉတီႈၶွမ်ႇပၼီႇဢၼ်တႄႉမၼ်းမႃးၼႆ ၶဝ်ၵေႃႈတေလႆႈၼမ်ႉမျၢတ်ႈမၼ်းၵေႃႈဢမ်ႇၵႃႈႁိုဝ်ၶႃႈလူး။ ပေႃးဝႃႈမႃးၶၢႆၵေႃႈ မၼ်းၵေႃႈလႆႈၼမ်ႉမျၢတ်ႈမၼ်းဢိတ်းဢွတ်းႁဵတ်းၼႆၼၼ်ႉၶႃႈၼႃႇ။ ပေႃးဝႃႈႁဵတ်းဢၼ်တုမ်ႉမႃးၼႆတႄႉၵေႃႈ လႆႈၼမ်ႉမျၢတ်ႈမၼ်းပဵၼ်လၢႆပုၼ်ႈ ၸွင်ႇပဵၼ်ၶႃႈႁိုဝ်။ လွင်ႈတၢင်းမၼ်းပဵၼ်လႆႈဝႃႈ ဢူၺ်း ႁၼ်ၶၢဝ်ႇႁၼ်ငဝ်းလႄႈ တူၵ်းၸႂ်ၼႃႇၼေႃႈ။ ၶဝ်ၵေႃႈမီးၵႂၢမ်းထၢမ်ၼေႃႈ ႁဵတ်းသင်ပိူၼ်ႈႁဵတ်းဢၼ်တုမ်ႉမၼ်းၼႆ မၼ်းၵေႃႈၼမ်ႉမျၢတ်ႈၼမ်ႉတွၼ်းမၼ်း သင်ၸိူဝ်းၼႆၼၼ်ႉၶႃႈၼေႃႈ။ ဢုပ်ႇဢူဝ်းလၢတ်ႈၼႄၵၼ်ၶႃႈၼႃႇ။ ၼႂ်းတွၼ်ႈဢုပ်ႇဢူဝ်းၼႆႉတႄႉၵေႃႈ မၼ်းၵေႃႈတေမီးလၢႆလၢႆလွင်ႈ ႁဵတ်းၸိူင်ႉၼႆၼေႃႈ။ ၵမ်းၼႆႉ မႃးဢၢၼ်ႇထႅင်ႈ တၢင်းႁၼ်ထိုင်ၼေႃႈ။ တွင်ႈတၵ်ႉၵၼ်မႃးလႆႈၶႃႈ ပီႈပီႈၼွင်ႉၼွင်ႉႁဝ်းၶႃႈ။ ဢၼ်ႁႅင်းၵၢၼ်ၺႃးၺွပ်းၼၼ်ႉ မၼ်းဢမ်ႇၸႂ်ႈတၢင်းၽိတ်းပိူၼ်ႈ၊ မၼ်းပဵၼ်တၢင်းၽိတ်းၵူၼ်းၵေႃႉဢၼ်ၺႃးၺွပ်းၼၼ်ႉၵူၺ်းဝႃႈ။ ဢေႃႈၶႃႈ ပေႃးဝႃႈႁဝ်းၶႃႈမႃးထွမ်ႇတူၺ်းၶေႃႈၵႂၢမ်းဢၼ်ၼႆႉၵေႃႈ မၼ်းၵေႃႈသမ်ႉၶႂ်ႈမႅၼ်ႈယူႇၶႃႈၼေႃႈ။ သင်ၸိူဝ်ႉၼင်ႇဝႃႈ ႁဝ်းၶႃႈတိုဝ်းၵမ်ႁဵတ်းၸွမ်းပၵ်းပိူင်ၼႆ ႁဝ်းၵေႃႈဢမ်ႇၺႃးၺွပ်းၼေႃႈ။ ဢေႃႈၶႃႈ ၼၼ်ႉယဝ်ႉၶႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈ ၼႂ်းမိူင်းတႆးလွင်ႈဢၼ်ဢမ်ႇဢွမ်ႇလွမ်ၽွမ်ႉၵၼ်ၼၼ်ႉ မၼ်းလုၵ်ႉမႃးတီႈတႆးဝႃႈ။ လုၵ်ႉမႃးတီႈတႆးႁႃႉ လုၵ်ႉမႃးတီႈၽႂ်ၶႃႈ။ လွင်ႈဢွမ်ႇလွမ်ၽွမ်ႉၵၼ် ဢၼ်ဝႃႈၼႆႉၵေႃႈ လမ်ႇလွင်ႈတႄႉတႄႉၶႃႈၼေႃႈ ပီႈၼွင်ႉႁဝ်းၶႃႈ။ မႃးထႅင်ႈၶႃႈ ငူးၵေႃႈလဵင်ႉဝႆႉ တေဢဝ်ၵႂႃႇၸႂ်ႉတီႈလႂ်ၶႃႈ။ ဢၼ်ၼႆႉပဵၼ်ၵႂၢမ်းထၢမ်တီႈမီးၵႂၢမ်းတွပ်ႇ။ မိူဝ်ႈတႄႇမၼ်း ၶႃႈၵေႃႈမီးၵႂၢမ်းတွပ်ႇၶႃႈၼႃႇ၊ ၶႃႈၵေႃႈမီးၵႂၢမ်းထၢမ်မိူၼ်ၵၼ်။ ၶႃႈတိုၵ်ႉႁူႉၶေႃႈတွပ်ႇမၼ်း မိူဝ်ႈၵႆႈၼႆႉၵူၺ်းၼႃႇ ၵူႈၵေႃႉ မိူဝ်ႈပူၼ်ႉမႃးဢမ်ႇလၢႆၸူဝ်ႈမူင်းၼႆႉ ၶႃႈၵေႃႈလႆႈထၢမ်ၽူႈႁူႉၶဝ်ၶႃႈၼေႃႈ။ ပိူၼ်ႈၵေႃႈလၢတ်ႈဝႃႈ ဢၼ်ငူးဢၼ်တီႈပိူၼ်ႈလဵင်ႉဝႆႉၼႆႉ ႁဝ်းတႄႉၵေႃႈဢမ်ႇႁူႉဝႃႈ ဢၼ်ၸဝ်ႈလဵင်ႉငူးၶဝ် ပိူၼ်ႈတေဢဝ်ၵႂႃႇႁဵတ်းဢၼ်လႂ် ႁဝ်းတႄႉဢမ်ႇႁူႉၶႃႈၼေႃႈ။ ၵူၺ်းၵႃႈဝႃႈ ဢၼ်ၽူႈႁူႉၶဝ်ၶႆႈၼႄတႄႉၵေႃႈ ဢၼ်ၶဝ်လဵင်ႉဝႆႉငူးၼႆႉ ၶဝ်ၵေႃႈတေဢဝ်ၶိုၼ်းၵႂႃႇႁဵတ်းယႃဝႃႈ။ မိူၼ်ၸိူင်ႉၼင်ႇဝႃႈ ယႃၵႄႈၵွင်ႉငူးၼႆႉ မၼ်းၵေႃႈလုၵ်ႉတီႈငူးမႃးၼၼ်ႉယဝ်ႉၼႆဝႃႈ။ ပိူၼ်ႈလၢတ်ႈၼႄၸိူင်ႉၼႆၶႃႈၼႃႇ။ ဢေႃႈၶႃႈ ထၢမ်မႃးလႆႈၶႃႈၼေႃႈ။ မႂ်ႇသုင်ၶႃႈ ထွမ်ႇၶၢဝ်ႇယူႇတႃႇသေႇၶႃႈ။ ဢေႃႈၶႃႈ တွင်ႈတၵ်ႉၵၼ်မႃးလႆႈၶႃႈၼေႃႈ။ မႂ်ႇသုင်ၵၢင်ဝၼ်းၶႃႈ ထွမ်ႇၶၢဝ်ႇယူႇတႃႇသေႇၶႃႈ။ မႃးထႅင်ႈၶႃႈ မိူင်းၶႄႇၼၼ်ႉ မၼ်းပဵၼ်မိူင်းၵူၼ်းမိတ်ႉသႃႇတိတ်ႉထိ ပဵၼ် ပဵၼ်မိူင်းၵူၼ်းယုမ်ႇယမ်ၽိတ်း ၶဝ်ႈၸႂ်ၽိတ်း လႄႈ ႁဵတ်းၽိတ်းၼႂ်းတြႃးၼႆၶႃႈဝႃႈ။ ဢေႃႈ ဝႃႈၼၼ်ၶႃႈၼေႃႈ။ မိူင်းမိတ်ႉသႃႇတိတ်ႉထိ ၶေႃႈၵႂၢမ်းဢၼ်ၼႆႉၶႃႈၵေႃႈ မိူၼ်ႁၢင်ႈယၢမ်ႈငိၼ်းယူႇ ၵူၺ်းၵႃႈၶႃႈၵေႃႈ ဢမ်ႇပေႃးႁူႉတီႈပွင်ႇမၼ်းၶႃႈၼႃႇ။ ၽႂ်လႆႈမီးၶၢဝ်းယၢမ်း ၸွႆႈၶႆႈၼႄဢိတ်းၶႃႈၼေႃႈ။ မိူၼ်ႁၢင်ႈယၢမ်ႈငိၼ်းၵူၺ်းၼႃႇ ဝႃႈတွင်ႉလိုမ်း တွင်ႉလိုမ်းၼႆၶႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မႂ်ႇသုင်ၶႃႈ သင်ဝႃႈၼင်လိၼ်မိူင်းၵမ်းၵမ်း ၵႆႉဝႆႉၸိုင် မၼ်းတေႁဵတ်းႁႂ်ႈၼင်လိၼ်မိူင်းလူမ်ႇငၢႆႈၶႃႈဢေႃႈ။ ဢေႃႈ ဝႃႈၼၼ်ၼေႃႈ။ ယိၼ်းၸူမ်းတီႈလၢတ်ႈၼႄၶႃႈ။ ပီႈၼွင်ႉႁဝ်းၶႃႈ ၸွင်ႇၵူဝ်မူႇၶႃႈ တႄႉၶႃႈၵူဝ်ၼႃႇၶႃႈၼႃႇ လိၼ်မိူင်းယွတ်ႇလူမ်ႇၼႆႉ ဝူၼ်ႉတူၺ်းၶႃႈလူး။ မိူၼ်ၸိူင်ႉဝႃႈ ယူႇယူႇႁဝ်းတိုၵ်ႉပႆၵႂႃႇ ပႆမႃး ပႆမႃး ပႆၵႂႃႇယူႇႁႂ်ႈၼႆ လိၼ်မိူင်းၼႆႉ ယွတ်ႇလူင်းၵႂႃႇႁႂ်ႈၼႆ တေတူၵ်းၵႂႃႇထိုင်တီႈလႂ်ၵေႃႈဢမ်ႇႁူႉ။ ပေႃးဝႃႈမၼ်းယွတ်ႇဢိတ်းတိုၼ်ႈတိုၼ်ႈတႄႉၵေႃႈ ၶႅၼ်းယူႇၼေႃႈ။ ၵူၺ်းၵႃႈ ပေႃးမၼ်းယွတ်ႇလိုၵ်ႉလိုၵ်ႉၼႆ ဢလူဝ်ႇဢိူၺ်း တႂ်ႈပုၼ်ႉမီးသင်လၢႆၵေႃႈဢမ်ႇႁူႉ။ မၢင်ပွၵ်ႈၼႆႉ မၼ်းယွတ်ႇလိုၵ်ႉၼႃႇၶႃႈၼႃႇ လိၼ်မိူင်းၼႆႉ။ ယဝ်ႉၵေႃႈ မၼ်းတီႈၼွၵ်ႈမိူင်းဢႃႉၼေႃႈ ၵမ်ႈၼမ်ၼႆႉ တေပဵၼ်တီႈၼွၵ်ႈမိူင်း တီႈမၼ်းႁႅင်းၼႆႉ လိၼ်မိူင်းယွတ်ႇ ယဝ်ႉၵေႃႈ ပဵၼ်တီႈႁိူၼ်းတႄႉၼႆႉ ဢူဝ်ႈ ဝူၼ်ႉယဝ်ႉၵေႃႈ လီၵူဝ်ၼေႃႈ ၵႃႈပၢၼ်မိူဝ်ႈလဵဝ်ၼႆႉၶႃႈၼႃႇ။ ၵူၺ်းၼႃႇ ပီႈၼွင်ႉၶႃႈ ယႃႇပေတူၵ်းၸႂ်ႁႅင်းၵေႃႈလႆႈၶႃႈၼေႃႈ။ မၢင်ၵေႃႉတေဝႃႈ ဢလူဝ်း ထွမ်ႇသၢႆမေႃၶမ်းလၢတ်ႈဝႃႈ တူၵ်းၸႂ်ဢေႃႈၼႆၼႃႇ။ မႃးထႅင်ႈၶႃႈ ပူလၵ်းမၢင် ၵူၼ်းတႆးဢမ်ႇႁၼ်ၶဵဝ်ႈၼႆႉသေပွၵ်ႈၼႆၶႃႈ။ ပူလၵ်းမၢင် ဢၼ်ၼႆႉ ၶႂ်ႈဝႃႈၸိူင်ႉႁိုဝ်ၵေႃႈ ဢမ်ႇႁူႉဝႃႈ ၶႂၢင်းပၼ်ဢိတ်းၼိုင်ႈၶႃႈၼေႃႈ ၶႃႈႁဝ်း။ ပူလၵ်းမၢင် ၵူၼ်းတႆးဢမ်ႇႁၼ်သေပွၵ်ႈ ဢမ်ႇၶဵဝ်ႈ ပူလၵ်းမၢင် ၵူၼ်းတႆးဢမ်ႇႁၼ်ၶဵဝ်ႈသေပွၵ်ႈၼႆၶႃႈဝႃႈၼေႃႈ။ ဢေႃႈၶႃႈ ၸိူင်ႉႁိုဝ်ၵေႃႈ တႅမ်ႈမႃးသပ်းလႅင်းပၼ်လႆႈထႅင်ႈၶႃႈၼေႃႈ။ မႃးထႅင်ႈၶႃႈ ငူးၼၼ်ႉ ၶဝ်သမ်ႉလဵင်ႉဝႆႉႁဵတ်းသင်ၼႆၶႃႈ။ ဢေႃႈၶႃႈ ၸိူင်ႉဝႃႈၵႂႃႇမိူဝ်ႈၵႆႈၶႃႈၼေႃႈ။ ၵွင်ႉငူးၵေႃႈဝႃႈ ၶိုၼ်းလုၵ်ႉမႃးတီႈငူးဝႃႈ ၶဝ်ဢဝ်ၵႂႃႇႁဵတ်းယႃၼႆၶႃႈဝႃႈ။ မႃးထႅင်ႈၶႃႈ ပဵၼ်ၵူၼ်းၶီႈၵူဝ်လႄႈ ထွမ်ႇယဝ်ႉၵေႃႈ ၶူၼ်လုၵ်ႉၶႃႈ။ ၶီႈၵူဝ်ၼေႃႈ ၵူဝ်မိူၼ်ၵၼ်ၼႃႇဝႃႈ ၵူၼ်းၵူဝ်ၽီၼႆႉ မီးယူႇႁႃႉ ၽူႈထွမ်ႇလၢႆးၵၢၼ်ႁဝ်းၶႃႈၼႄႇ။ ၶႃႈႁဝ်းၵေႃႈ ပဵၼ်ၵူၼ်းၵူဝ်ၽီမိူၼ်ၵၼ်ၼႆၶႃႈၼေႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ ပေႃးသိုဝ်ႉၵိၼ်သင်ၵေႃႈ ႁဝ်းလူဝ်ႇသိုဝ်ႉၵိၼ်ဢၼ်တႄႉမၼ်းၼၼ်ႉယဝ်ႉၶႃႈ။ ငိုၼ်းႁဝ်းၵေႃႈ ပဵၼ်ငိုၼ်းတႄႉယူႇယဝ်ႉၶႃႈ ဢမ်ႇၸႂ်ႈငိုၼ်းတူႉငိုၼ်းပွမ်လူင်ၼႆၼေႃႈ။ မႅၼ်ႈဢေႃႈ။ ပေႃးႁၼ်ၶၢဝ်ႇႁၼ်ငၢဝ်းၼႆ ဢလူဝ်း မၼ်းလီတူၵ်းၸႂ်ၼႃႇ ပီႈၼွင်ႉၶႃႈ ဝူၼ်ႉတူၺ်းလေႃႇ ၵမ်းၵမ်းပိူၼ်ႈထတ်းၺႃး ဢလူဝ်း ပေႉၸႂ်ပေႉၶေႃး။ ယဝ်ႉၵေႃႈ မၢင်တီႈမၢင်တၢင်းၼႆႉ ၶဝ်ႁဵတ်းမႃးပေႃးႁိုင်ယဝ်ႉၼေႃႈ ၶဝ်ၵေႃႈသူင်ႇၶၢႆဢွၼ်ႊလၢႆႊဝႃႈ ပီႈၼွင်ႉၶႃႈ ဝူၼ်ႉတူၺ်းလေႃႇ ၶၢႆတီႈလႂ်တၢင်းလႂ်ၽွင်ႈၵေႃႈဢမ်ႇႁူႉ ၼႂ်းတူင်ႇဝူင်းႁဝ်းၵေႃႈ ယူႇၶဵင်ႇယၢဝ်းၵေႃႈဢမ်ႇႁူႉၼေႃႈ။ ပီႈၼွင်ႉၶႃႈ မၢင်ၸိူဝ်းတေမီးၵႂၢမ်းထၢမ်ဝႃႈ တွၼ်ႈတႃႇပီႈၼွင်ႉၵူၼ်းမိူင်းတႆးႁဝ်းၶႃႈလူး သမ်ႉတေႁိုဝ်လႃႇၼၼ်ႉၼေႃႈ ၼႆၶႃႈၼေႃႈ။ ယႃႇပေမႆႈၸႂ်ၶႃႈၼႃႈ ၶႃႈႁဝ်းဝူၼ်ႉဢွၵ်ႇလွၵ်းလၢႆးမၼ်းၼႃႇ ငၢႆႈငၢႆႈၵူၺ်း။ ၶေႃႈထီႉၼိုင်ႈၶႃႈ ႁဝ်းမီးၶဝ်ႈၼေႃႈ ၶဝ်ႈသၢၼ် ၶဝ်ႈၼဵဝ်ဝႃႈ သင်ဝႃႈႁဵတ်းၸိူင်ႉၼႆ မီးဢမ်ႇၸႂ်ႈဢႃႈ ႁုင်ၵိၼ်ၶဝ်ႈ ၼိုင်ႈၵိၼ်ၶဝ်ႈ။ ၶေႃႈထီႉသွင် ၵိၼ်ၽၵ်းယိူဝ်ႈၼၢင်းၶဵဝ် ဢၼ်ပီႈၼွင်ႉႁဝ်းၶဝ် ၽုၵ်ႇႁင်းၵူၺ်းၼႃႇ ၵႄႈပေႉၸႂ်ၶႃႈၼၼ်ႉ။ မၼ်းၵိၼ်ဝၢၼ်ၼႃႇၶႃႈၼႃႇ ၽၵ်းၵၢတ်ႇၸေႃး ၽၵ်းပၵ်းၵႅင် ၽၵ်းၵၢတ်ႇဢုပ်ႉ ၸိူင်ႉၼႆၶႃႈၼေႃႈ။ ႁဵတ်းဢၼ်ၵိၼ်ၽၵ်းယိူဝ်ႈၼၢင်းၶဵဝ် ဢၼ်ပီႈၼွင်ႉၶဝ် ၽုၵ်ႇႁင်းၵူၺ်းၼၼ်ႉၼႃႇဝႃႈ မၼ်းၵေႃႈမီးၽွၼ်းလီၼႃႇ။ ၵိၼ်ၶႆႇၵႆႇ ၵိၼ်ၵႆႇဢၼ်လဵင်ႉ ဢၼ်ၼွၵ်ႈၵႆႇဝႃႈ ပဵတ်းဝႃႈ သင်ဝႃႈ ႁဵတ်းၸိူင်ႉၼႆၼႃႇ။ မိူၼ်ၼင်ႇတီႈၼွၵ်ႈမိူင်းၼႆႉၶႃႈၼႃႇ ၽၵ်းယိူဝ်ႈၼၢင်းၶဵဝ်ၼႆႉ ၵႃႈၼႃႇ ၵူႈၵေႃႉ ၵႃႈပေႉၸႂ်ဝႃႈ မိူၼ်ၸိူင်ႉၼင်ႇ ထူဝ်ႇယၢဝ်းၸိူင်ႉၼႆၼႃႇ ထူဝ်ႇယၢဝ်းဝႃႈ ၽၵ်းၵမ်ႇၸွၼ်ႇၸိူင်ႉၼႆ ၵႃႈၼႃႇ။ ၽၵ်းၽႆႇၶွမ်ႇလူၼ်ႇၼႆႉ ၶႅၼ်းတေဝႃႈႁိုဝ်ဝႃႈ ၽၵ်းယိူဝ်ႈၼၢင်းၶဵဝ်ၼႆႉ ၵႃႈလီၼႃႇ။ မၼ်းမီးၽွၼ်းလီၶႃႈၼေႃႈ။ ပေႃးဝႃႈပဵၼ်ဢေႃးၵႃႇၼိၵ်ႉ ဢၼ်ၽုၵ်ႇႁင်းၵူၺ်းၼႆႉ ၶႅၼ်းၵႃႈၶႃႈ။ ၼႆႉၶႃႈ ၵိၼ်ၽၵ်းယိူဝ်ႈၼၢင်းၶဵဝ် မွၵ်ႇမႃးၶႃႈၶူဝ် ဢၼ်ဢွၵ်ႇတီႈၼႂ်းသူၼ်ၼႂ်းႁိူဝ်ႈၶဝ်ၼၼ်ႉ လွတ်ႈၽေးၼႃႇၶႃႈ ပီႈၼွင်ႉႁဝ်း။ သင်ၸိူဝ်ႉၼင်ႇ ပီႈၼွင်ႉႁဝ်းၶဝ် ၶႂ်ႈႁၢင်ႈလီ မိူၼ်ၸိူင်ႉဝႃႈ ၶႂ်ႈၽိဝ်ၼိူဝ်ႉၽိဝ်ၼင်ႁၢင်ႈလီလႄႈ ၸိူင်ႉၼႆၵေႃႈ ၼႃႇ ၽၵ်းယိူဝ်ႈၼၢင်းၶဵဝ်ၼႃႇ လီပေႉၸႂ်ဝႃႈ ၵိၼ်ၽၵ်းယိူဝ်ႈၼၢင်းၶဵဝ် ပေႃးဝႃႈ ၶႂ်ႈႁႂ်ႈတူဝ်ၸဝ်ႈၵဝ်ႇႁဝ်းၶႃႈ လႆႈႁပ်ႉၶေႃႇလႃႇၵျႅၼ်ႇဝႃႈ ႁပ်ႉဝီႇတႃႇမိၼ်ႇဝႃႈ သင်ဝႃႈၸိူင်ႉၼႆၵေႃႈ ၵိၼ်မၢၵ်ႇမႆႉမၢၵ်ႇတွၵ်ႇ။ မၢၵ်ႇမႆႉမၢၵ်ႇတွၵ်ႇၼႆႉ မၼ်းပဵၼ်ၼမ်ႉၵတ်ႉဢၼ်လီၵမ်းလဵဝ်ၼႃႇ။ မိူၼ်ၸိူင်ႉၼင်ႇ မၢၵ်ႇၶၢမ် မၢၵ်ႇၶၢမ်ၼႆႉ မီးဝီႇတႃႇမိၼ်ႇသီႇၼမ်ၶႃႈၼႃႇ။ မၢၵ်ႇၵႃႇ ၸိူင်ႉၼႆၼႃႇ မၢၵ်ႇၵႃႇ ယဝ်ႉၵေႃႈ မၢၵ်ႇၸွၵ်း မၢၵ်ႇမူင်ႈ ၵူၺ်းၼႆႉ ၵူၺ်းၼႆႉၵေႃႈ မီးၽွၼ်းလီၵႄႈၶႃႈၼႃႇ။ ဢေႃႈ ၵိၼ်ပၼ်မၢၵ်ႇမႆႉမၢၵ်ႇတွၵ်ႇ ဢၼ်ဢွၵ်ႇၸွမ်း ၼႂ်းဝၢၼ်ႈၼႂ်းသူၼ်ၼႂ်းဢိူင်ႇႁဝ်းၼၼ်ႉၼႃႇ မၼ်းမီးၽွၼ်းလီၼႃႇ ပေႃးဝႃႈမႃးၼႃႇ။ ၶႃႈၸၢႆးမွၵ်ႇႁွမ်ၵေႃႈ ပဵၼ်ၵူၼ်းၵေႃႉၼိုင်ႈ တီႈၶႃႈၵေႃႈၵိၼ်ၸိူင်ႉၼၼ်ၵူၺ်းၼႆၶႃႈၼေႃႈ။ ၵူႈဝၼ်းဝၼ်းၼႆႉ ၶႃႈၵေႃႈၵိၼ်မၢၵ်ႇမႆႉမၢၵ်ႇတွၵ်ႇ ၽၵ်းယိူဝ်ႈၼၢင်းၶဵဝ်ၸိူင်ႉၼၼ် မိူၼ်ၵၼ်ယဝ်ႉၼႆဢေႃႈ။ မႃးထႅင်ႈၶႃႈ ၶုၼ်ၽီၶဝ်ပၼ်တၢမ်ႇမိူင်းၶႄႇၶႃႈၵႂႃႇ ၶဝ်လဵင်ႉၵူၼ်း လိူင်ႈယႃႉဝၢၼ်ႈမိူင်းႁဝ်းဝႃႈ။ ဢေႃႈၶႃႈ ၼႆႉၵေႃႈ ပၼ်တၢင်းႁၼ်ထိုင်မႃးၼႆၶႃႈၼေႃႈၶႃႈ ယိၼ်းၸူမ်းၶႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၶႄႇၶဝ်ၵေႃႈ ၺႃးၽေးႁႅင်းဝႆႉတႄႉဢေႃႈ ပွၵ်ႈၼႆႉၶႃႈၼႃႇ။ မိူဝ်ႈလဵဝ်ၼႆႉ လူမ်းလႅင်ႉလူင်ပႃႇဝီႇၼႆႉၵေႃႈ ႁမ်ႉမုင်ႈၸုၵ်းမိူင်းၶႄႇထႅင်ႈၼႆႉ ၼႆႉၵေႃႈ လၢၵ်ႇလၢႆးဝႆႉၵွၼ်ႇၼႃႇ ႁိုဝ်ႁႃႉၵေႃႈ ဢမ်ႇႁူႉ လုၵ်ႉတၢင်း သမုတ်ႉတရႃႇပႄႇသိၾိၵ်ႉၼႆႉဢေႃႈၼႃႇ မႃးတၢင်းပွတ်းတွၼ်ႈဢေးသျႃးၶႃႈၼႃႇ မိူဝ်ႈလဵဝ်ၼႆႉ။ ႁပ်ႉထွမ်ႇပၼ်ႁႅင်းယူႇၶႃႈ။ ဢေႃႈၶႃႈ ယိၼ်းၸူမ်းတႄႉၶႃႈ တွင်ႈတၵ်ႉၵၼ်မႃးလႆႈၶႃႈၼေႃႈ။ မႃးထႅင်ႈၶႃႈ မိူင်းထႆးၼၼ်ႉ လွၵ်းလၢႆးပၵ်းပိူင်ဝၢၼ်ႈမိူင်း တႅမ်ႇၼႃႇပဵၼ်မိူင်းတီႈၵူၼ်းႁဵတ်းၵၢၼ်ဢၼ်ၽိတ်းပၵ်းပိူင် မၼ်းဢမ်ႇမိူၼ်မိူင်းၶႄႇမိူင်းထႆး တေၸၢင်ႈ ဢေႃႈ ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈဢၼ်လုၵ်ႈၶႄႇ 164 ၵေႃႉ ၸၢင်ႈၺႃး ဢေႃႈ ထွၼ်ၶိုၼ်းၼႆၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ တီႈပၼ်တၢင်းႁၼ်ထိုင်မႃးၶႃႈ။ မိူဝ်ႈလဵဝ်ၼႆႉ တီႈမိူင်းထႆးၵေႃႈ ၸိူင်ႉၼင်ႇတီႈႁၼ်ၶႃႈၼေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ပိူၼ်ႈၵေႃႈ ၶဵင်ႈၶႅင်ၵူတ်ႇထတ်းတႄႉတႄႉဝႃႈဝႃႈယဝ်ႉ မိူဝ်ႈလဵဝ်ၼႆႉၶႃႈၼႃႇ ၼေႃႈ။ ၽိူဝ်ႇဝႃႈပိူၼ်ႈၵူတ်ႇထတ်းတႄႉၼႆၵေႃႈ ဢွၵ်ႇမႃးၶႃႈၼေႃႈ ၵူႈမိူဝ်ႈၵူႈဝၼ်း လၢႆလၢႆလွင်ႈဝႃႈၶႃႈ ဝႃႈႁဵတ်းၸိူင်ႉၼႆၼႃႇ။ လွင်ႈတီႈဢၼ်ပီႈၼွင်ႉၵူၼ်းၶႄႇ ဢၼ်ၵႂႃႇဢဝ်ၵူၼ်းထႆးမႃးႁပ်ႉႁွင်းပဵၼ်ပေႃႈဝႃႈၶႃႈ ဝႃႈၸိူင်ႉၼႆ ဢွၵ်ႇမႃးလႄႈၼႆႉ ပိူၼ်ႈတိုၵ်ႉၶႂၢၵ်ႈ တိုၵ်ႉၶႂၢၵ်ႈႁဵတ်းၼႆၼၼ်ႉၼႃႇၼေႃႈ။ မႂ်ႇသုင်ၵၢင်ဝၼ်းၶႃႈ ထွမ်ႇၶၢဝ်ႇယူႇတႃႇသေႇၶႃႈ။ ပူႇသိုဝ်ႇၶႃႈ။ ဢေႃႈ ႁွင်ႉဝႃႈ ပူႇသိုဝ်ႇၼႆၼေႃႈ။ ဢေႃႈၶႃႈ ယိၼ်းၸူမ်းတီႈလၢတ်ႈၼႄၶႃႈ။ မႃးထႅင်ႈၶႃႈ ပေႃးမိူင်းတႆးႁဝ်းတႄႉ ႁူးၼၵႃးၶႃႈဢေႃႈၼၼ်ႉ လူဝ်ႇၵႂႃႇႁဵတ်းပွႆးၵွၼ်ႇၶႃႈဢေႃႈ။ ဝႃႈၼၼ်ထႅင်ႈ ဢလူဝ်း မၼ်းၵေႃႈ ဢၼ်ၼႆႉ ပၼ်တၢင်းႁၼ်ထိုင်မႃးတီႈလိၼ်မိူင်းယွတ်ႈၼႆၶႃႈၼေႃႈ။ ၵၢမ်ႇလီၶႃႈၼေႃႈ မိူင်းႁဝ်းၶႃႈၼႆႉ ဢမ်ႇပေႃးပဵၼ်ၵႃႈႁိုဝ် ပိူင်ပဵၼ်လၢၵ်ႇလၢၵ်ႇလၢႆးလၢႆး ဝႃႈသင်ဝႃႈၸိူင်ႉၼႆၼႆၶႃႈၼႃႇ။ ၵူၺ်းၵႃႈဝႃႈ ဝႆႉမွင်မၢင်ၵေႃႈ ဢမ်ႇလႆႈမိူၼ်ၵၼ်ၼႆၶႃႈၼေႃႈ။ မိူဝ်ႈလဵဝ်တႄႉ ယုမ်ႇယမ်ဝႃႈ လၢႆလၢႆတီႈ လၢႆလၢႆတၢင်းၵေႃႈ ၾူၼ်လႅပ်ႈတူၵ်းၶႃႈၼေႃႈ ၸင်ႇဝႃႈၼၼ်ၶႃႈ။ မႃးထႅင်ႈၶႃႈ ပေႃးလၢတ်ႈလွင်ႈပဵၼ်လၢႆမူႇလၢႆၸုမ်းၼႆ တႆးႁဝ်းၶႅၼ်းလီဢၢႆပိူၼ်ႈတီႈသုတ်းယဝ်ႉၶႃႈ။ ဢေႃႈ ဝႃႈၼၼ်ၶႃႈၼေႃႈ။ ဢလူဝ်း ႁႄႉ မူႇၸုမ်း လၢတ်ႈပၼ်ႁူဝ်ယွႆႈဢိတ်းၸွင်ႇလႆႈၶႃႈ။ ၶႃႈၵေႃႈၶႂ်ႈဢၢၼ်ႇမိူၼ်ၵၼ်ၼႆၶႃႈဢေႃႈ။ တၢင်းႁၼ်ထိုင်သုၼ်ႇတူဝ်ၶႃႈၼႃႇ ၵေႃႈလႆႈႁၼ်ပီႈၼွင်ႉႁဝ်းၶႃႈၼေႃႈ မၢင်ၸိူဝ်းတီႈဝႃႈ ႁဵတ်းသင်လႄႈ တႆးႁဝ်းမီးလၢႆမူႇလၢႆၸုမ်းၼႆ။ ပေႃးဝႃႈမၼ်းပဵၼ်ၸုမ်းယဝ်ႉၼႆၸိုင် ဢၼ်လွင်ႈၶႂၢမ်းႁူႉသိုၵ်း ဢမ်ႇၼၼ်ၵေႃႈ လွင်ႈၼႂ်းၸႂ်ၼႆႉ မၼ်းတေမီးလွင်ႈဝူၼ်ႉသွၼ်ႇဝႃႈ ၸုမ်းႁဝ်း ၸုမ်းၶဝ် ၸုမ်းႁဝ်း ၸုမ်းၼၼ်ႉ ၸုမ်းၼႆႉ ႁဵတ်းၸိူင်ႉၼႆမႃးၼေႃႈ ၸွင်ႇဝႃႈၼၼ်ၶႃႈ။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်း သၢႆမွၵ်ႇႁွမ်ၼႃႇ ၶႃႈႁဝ်းၵေႃႈပဵၼ်ၵူၼ်းတီႈမုင်ႈမွင်းၶႂ်ႈႁႂ်ႈပီႈၼွင်ႉတႆးႁဝ်းၶႃႈ ဢွမ်ႇလွမ်ႇၽွမ်ႉၵၼ်ၼႆ။ ၶႃႈၼႆႉ ၶႃႈတေသွၼ်တူဝ်ၶႃႈဝႃႈ ၶႃႈပဵၼ်သၢႆမွၵ်ႇႁွမ်ၼႆၵူၺ်းၶႃႈၼေႃႈ။ ၶႃႈတေဢမ်ႇပဵၼ်ၸုမ်းယဝ်ႉၶႃႈ ၵေႃႈဢမ်ႇၸႂ်ႈၸုမ်းၶႃႈ။ ၶႃႈပဵၼ်သၢႆမွၵ်ႇႁွမ် တီႈပဵၼ်ၵူၼ်းပိုၼ်ၽႄႈၶၢဝ်ႇငၢဝ်းပၼ်ပီႈၼွင်ႉၵူၼ်းမိူင်းတႆးတင်းမူတ်း ႁဵတ်းၼႆ။ ဢေႃႈၶႃႈ မႃးထႅင်ႈၶႃႈ။ ၶႄႇၶဝ်ၸိူၵ်ႈၵိၼ်ၼိူဝ်ႉငူးၶႃႈဢေႃႈ။ ဢေႃႈ ဝႃႈၼၼ်ၶႃႈ။ ဢေႃႈ ယိၼ်းၸူမ်းတီႈၽိူမ်ႉထႅမ်ၶေႃႈမုၼ်းမႃးၶႃႈၼေႃႈ။ ပေႃးၼၼ်တႄႉ ဢၼ်လဵင်ႉၵိၼ်ၼိူဝ်ႉငူးၼႆႉၵေႃႈ လႅပ်ႈတေပဵၼ်လႆႈၶႃႈၼေႃႈ။ ဢေႃႈၶႃႈ ၽီပူႇသိုဝ်ၶႃႈဢေႃႈၼၼ်ႉ။ ဢေႃႈ ၸႂ်ႈႁႃႉ ပိူၼ်ႈႁွင်ႉဝႃႈ ၽီပူႇသိုဝ်ၼႆၼေႃႈ။ မၢင်တီႈမၢင်တွၼ်ႈ ပိူၼ်ႈၵေႃႈတိုၵ်ႉယုမ်ႇၸိူင်ႉၼၼ်ယူႇၼႆၶႃႈ ဝႃႈၼႆ။ မႃးထႅင်ႈၶႃႈ ပေႃးဢမ်ႇတြႃး ၽီႁၵ်းၶႃႈသေ ၶေႃးသေ ၵူၼ်းၼႆႉလႃႇ ၵႂၢမ်းတႆးဝႃႈဝႆႉၼႆႉ။ ဢေႃႈ ပေႃးဢမ်ႇတြႃး ၸၢင်ႈၺႃးၽီသွၼ်ၼႆ ၶႂ်ႈဝႃႈၸိူင်ႉၼႆၼေႃႈ။ ဢေႃႈၶႃႈ ၶႄႇၼၼ်ႉ ၶဝ်ၵိၼ်ၼိူဝ်ႉငူးဢႃႈ။ ဢေႃႈ ဝႃႈၼၼ်ႁႃႉ။ ဢေႃႈၶႃႈ ယိၼ်းၸူမ်းတီႈလၢတ်ႈၼႄမႃးၶႃႈ။ မႃးထႅင်ႈၶႃႈ ၸႂ်ၵူတ်ႉ ၼင်ႇႁူးႁႆ ၵွႆပၢႆလႆႈၼင်ႈႁႆႈဝႃႈ။ မႅၼ်ႈတႄႉၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၼႆႉ ပီႈၼွင်ႉၶႃႈ လဵပ်ႈႁဵၼ်းတူၺ်းၶႃႈ ၵူၼ်းႁဝ်းၶႃႈၼႆႉ ၸိူင်ႉၵႂၢမ်းၵပ်းထုၵ်ႇဝႃႈဝႆႉၼေႃႈ ၵူၼ်းၸႂ်ၵူတ်ႉဢမ်ႇလီၼႆၶႃႈၼႃႇ။ ပေႃးဝႃႈႁဵတ်းဢမ်ႇသိုဝ်ႈဢမ်ႇယူဝ်းၼႆ ဝၼ်းၼိုင်ႈၵေႃႈဝၼ်းၼိုင်ႈဢႃႈ လွင်ႈတႄႉမၼ်းၵေႃႈတေပေႃႇမႃး ဢမ်ႇၼၼ်ၵေႃႈ ၶဝ်လႆႈႁပ်ႉတၢမ်ႇၶဝ်ၵႂႃႇၸိူင်ႉၼႆၼေႃႈ။ မႃးထႅင်ႈၶႃႈ ယူႇတေဝႃႈ လူမ်းလူင်ၽတ်ႉဢဝ်ၽူႈၼမ်းၵႂႃႇငရၢႆးယဝ်ႉၼႆၼႃႇဝႃႈ။ ဢေႃႈ ၼၼ်ႉၼေႃႈ လူမ်းလူင်ၼႆႉ ၽတ်ႉဢဝ်ၵူၼ်းဢၼ်ယူႇၸၼ်ႉ 12 ၼႆၶႃႈဝႃႈၼႃႇ။ လူဝ်ႇ မၢင်ပွၵ်ႈမၢင်လႂ်ၼႆႉ ဢမ်ႇလီယုမ်ႇၵေႃႈ မၼ်းပဵၼ်လွင်ႈတႄႉဢေႃႈၶႃႈၼႃႇ။ ပဵၼ်လွင်ႈတႄႉ။ မႃးထႅင်ႈ ႁဝ်းႁၼ်တႄႉ မီးငူးသွင်တူဝ်ၵူၺ်းဝႃႈ။ ဢလူဝ်း ၼႂ်းၶႅပ်းႁၢင်ႈၵေႃႈၼၼ်ႉ မီးသွင်တူဝ် ယွၼ်ႉဝႃႈ ၽႂ်ၵေႃႈဢမ်ႇၸၢင်ႈၵႂႃႇထၢႆႇငူး ပဵၼ်လၢႆတူဝ်ၶႃႈယူႇၼေႃႈ လူဝ်ႇလႅၼ်ႈပၢႆႈႁင်းၽႂ်ႁင်းမၼ်း။ မႃးထႅင်ႈၶႃႈ တၢင်းႁၼ်ထိုင်ဢၼ်ၼိုင်ႈၶႃႈ လေႃးၽၼႆၶႃႈဝႃႈ တႄႉၵေႃႈ ပၼ်တၢင်းႁၼ်ထိုင်ဝႃႈ ၼေႃႈ ဢမ်ႇၸၢင်ႈဝႃႈႁိုဝ်ၶႃႈၼေႃႈ လေႃးၽၼႃႇၵေႃႈ ဢမ်ႇလီ ဢၼ်ဝႃႈၼၼ်ႉယဝ်ႉၶႃႈ။ တွင်ႈတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ။ မႂ်ႇသုင်ၶႃႈ လူမ်းလူင်မိူင်းၶႄႇ ၵွပ်ႈၶဝ်ႁဵတ်းႁၢႆႉသၽႃႇဝမိူင်းပိူၼ်ႈၼၼ်ႉယဝ်ႉ။ သၽႃႇဝၼႆႉ ၸင်ႇၸွမ်းမႃးၼၼ်ႉယဝ်ႉ။ ယုမ်ႇလႄႈ ၵမ်းၼႆႉ သၽႃႇဝပဵၼ်ႁိုဝ်ၶႃႈလႃႇၼေႃႈဝႃႈ ၼၼ်ႉယဝ်ႉၶႃႈ။ ၽေးသၽႃႇဝၼႆႉ လီၵူဝ်တႄႉၼေႃႈ။ မႃးထႅင်ႈၶႃႈ ယူႇတီႈႁူဝ်ပၢင်ႇၵုၼ်လူင်သေ ထွမ်ႇယူႇၶႃႈ။ တီႈႁဝ်းၶႃႈၼႆႉ ၾူၼ်တူၵ်းၵူႈဝၼ်းဢေႃႈ။ ဢေႃႈ ၸႂ်ႈၶႃႈၼေႃႈ ယိၼ်းၸူမ်းတီႈတွင်ႈတၵ်ႉမႃးၶႃႈ။ ၾူၼ်တူၵ်းယူဝ်းယူဝ်းတႄႉ ၶႅၼ်းယူႇၼေႃႈ ၵေႃႈယွၼ်းသူး ယႃႇပေႁႂ်ႈၺႃးၽေးၼမ်ႉၵူၺ်းယဝ်ႉၶႃႈၼေႃႈ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ၵူႈတီႈၵူႈတၢင်းၼႆႉၶႃႈ။ မႃးထႅင်ႈၶႃႈ မိူင်းတႆးႁဝ်းၼႆႉ ၾူၼ်တူၵ်း 2 ဝၼ်းယဝ်ႉၶႃႈ။ ဢေႃႈ ဝၼ်းၼၼ်ႉၼေႃႈ ၾူၼ်တူၵ်းတႄႉၵေႃႈ ၵတ်းၸိုၼ်ႈယဵၼ်ၸႂ်ဢိတ်းၶႃႈၼေႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ မိူဝ်ႈလဵဝ်တႄႉ ပိူၼ်ႈဢဝ်ယႃႈမိူဝ်ႇလႄႈ ယႃႈၼွၼ်းလပ်း ဢွႆႇပၼ်မၼ်းသေၶႃႈဢေႃႈ။ ၽီၼႆႉတႄႉ ယႃႇပေၵူဝ်ၶႃႈ မႃးၾၼ်ဝႆႉ ဝႃႈၼၼ်ၼေႃႈ ယႃႇပေၵူဝ်ယဝ်ႉၼႆၶႃႈ။ မႃးထႅင်ႈၶႃႈ တၢင်းႁၼ်ထိုင်တႄႉ ၶႂ်ႈႁႂ်ႈ သိင်ၸိၼ်ႉၽိင် တင်းမိၼ်းဢွင်ႇ ဢဝ်ပိဝ်ၸွမ်း ဢေႃႈ ဢၼ်ၼႆႉ ၶႂ်ႈပၼ်တၢင်းႁၼ်ထိုင်ဝႃႈ ၶႂ်ႈႁႂ်ႈၸွမ်ၸိုင်ႈ သီႇၸိၼ်ႉၽိင် လႄႈ ၸွမ်ၸိုင်ႈမိၼ်းဢွင်ႇလၢႆႇ ပိဝ်ၸွမ်းလူမ်းၵႂႃႇၵူၺ်းယဝ်ႉ။ မိူင်းၸင်ႇတေလီမႃးႁိုဝ် ၵွပ်ႈလူင်ပွင်ၸိုင်ႈၼႆႉယဝ်ႉ ၵူၼ်းမိူင်းလႆႈတုၵ်ႉၶၼႆၶႃႈဝႃႈ။ ဢေႃႈၶႃႈ ပီႈၼွင်ႉၶႃႈ တႅမ်ႈမႃးၶႃႈၼေႃႈ တႅမ်ႈမႃးၸိူင်ႉႁိုဝ်ၶႃႈၵေႃႈ တေဢၢၼ်ႇၵႂႃႇၸိူင်ႉၼၼ်ၼႆၶႃႈၼႃႇ။ တွၼ်ႈဢုပ်ႇဢူဝ်းၼႆႉတႄႉၵေႃႈ ႁဝ်းၶႃႈဢုပ်ႇဢူဝ်းၵၼ် လၢႆလၢႆလွင်ႈ လၢႆလၢႆတွၼ်ႈ တၢင်းႁၼ်ထိုင် လၢၵ်ႇလၢၵ်ႇလၢႆလၢႆ ႁဵတ်းၸိူင်ႉၼႆၼေႃႈ တၢင်းႁၼ်ထိုင်လၢၵ်ႇလၢႆ တေလႆႈဝႃႈလၢၵ်ႇလၢႆၶႃႈၼေႃႈ။ လၢၵ်ႇလၢႆလႄႈ လၢၵ်ႇလၢႆးၼႆႉၵေႃႈ တီႈပွင်ႇမၼ်းဢမ်ႇပိူင်ႈၵၼ်ၶႃႈၼေႃႈ။ ပေႃးဝႃႈလၢၵ်ႇလၢႆၼႆႉ မၼ်းပွင်ႇဝႃႈ ၼိုင်ႈၵေႃႉႁၼ်ၼိုင်ႈမဵဝ်း ၸိူင်ႉၼႆၼၼ်ႉၼႃႇ။ မႃးထႅင်ႈၶႃႈ မုၼ်ၸဝ်ႈမိူဝ်ႈလဵဝ် ၽႂ်ယုမ်ႇၵေႃႈမၼ်းသုမ်းယဝ်ႉဝႃႈ ၽႂ်ယုမ်ႇၵေႃႈမၼ်းငိူဝ်ႈယဝ်ႉဝႃႈ။ ဢေႃႈ ဢၼ်ၼႆႉၵေႃႈ တေလႆႈဝႃႈ မုၼ်ၸဝ်ႈမုၼ်ၸၢင်း မၢင်ၸဝ်ႈမၢင်ပႃးၵေႃႈ ဢၼ်ၵဝ်ၶႃႈၼေႃႈ။ မၢင်ၸဝ်ႈပိူၼ်ႈၵေႃႈ တိုဝ်းၵမ်လီၵေႃႈမီးၶႃႈၼႃႇ။ မိူဝ်ႈလဵဝ်ၼႆႉ တီႈၼႂ်းမိူင်းထႆးၼႆႉၶႃႈၼေႃႈ တၢင်းၾၢႆႇၽူႈယႂ်ႇၵူၼ်းလူင်ၶဝ် ပိူၼ်ႈၵေႃႈ ဢွၵ်ႇၶေႃႈပူင်မႃးၶႃႈၼႃႇ ပိူၼ်ႈတေၶဵင်ႈၶႅင်ၵူတ်ႇထတ်း ယႃႈမဝ်းၵမ်ၼႆႉ ပဵၼ်တႄႉပဵၼ်ဝႃႈယဝ်ႉ ႁဵတ်းၸိူင်ႉၼႆၶႃႈ။ ၵွပ်ႈၼၼ်လႄႈ ၽူႈလႂ်ၽႂ်တီႈၵဵဝ်ႇၶွင်ႈၸွမ်းၼႆၵေႃႈ တႃႇတေလွတ်ႈတႄႉၵေႃႈ လႅပ်ႈတေဢမ်ႇငၢႆႈယဝ်ႉၶႃႈၼႃႇ မိူဝ်ႈလဵဝ်ၼႆႉၶႃႈၼေႃႈ။ ဝၢႆးႁႄႉ မၼ်းမီးၶၢဝ်ႇငၢဝ်းလိုဝ်းလင်မႃးၶႃႈၼေႃႈ မိူဝ်ႈဢမ်ႇလၢႆဝၼ်းတီႈပူၼ်ႉမႃးၼႆႉ မႃးထႅင်ႈ ၼႆႉ ၼၶႃးတေဢွၵ်ႇၶႃႈၼႃႇ။ ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈလိၼ်မိူင်းယွတ်ႈၼႆႉၶႃႈၼေႃႈ။ ၸႂ်ဢမ်ႇလီၸွမ်းတႄႉၶႃႈဝႃႈ။ ဢေႃႈၶႃႈ ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈၽေးၾႆးၶႃႈ။ မႂ်ႇသုင်ၵၢင်ဝၼ်းၶႃႈ ထွမ်ႇၶၢဝ်ႇယူႇၶႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ ႁႂ်ႈသၢႆမွၵ်ႇႁွမ်လႄႈ ၽူႈထွမ်ႇၶၢဝ်ႇတင်းသဵင်ႈ ယူႇလီၵိၼ်ဝၢၼ် ၵၢင်ၸႂ်မုင်ႈမွင်း တဵမ်ထူၼ်ႈမူၼ်ႈၸႂ် ယွၼ်းသူးပၼ်ၶႃႈဢေႃႈ။ ယိၼ်းၸူမ်းယိၼ်းၼမ်ၶႃႈ တီႈယွၼ်းသူးပၼ်ႁႂ်ႈမိူၼ်ၵၼ်ၶႃႈၼေႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ ယူႇတၢင်ႉယၢၼ်းသေ ထွမ်ႇငိၼ်းယူႇၶႃႈၼႆၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ပီႈၼွင်ႉႁဝ်းၶႃႈ တၢင်းတၢင်ႉယၢၼ်းၼႆၼေႃႈ။ ဢၼ်ပီႈၼွင်ႉႁဝ်း တႅမ်ႈတၢင်းႁၼ်ထိုင်မႃး ဢၼ်တီႈမၼ်းၼႄဝႆႉတီႈၼႃႈဝေႃးၼႆႉတႄႉၶႃႈ ယဝ်ႉမူတ်းယဝ်ႉၼေႃႈ။ ၵမ်းၼႆႉၶႃႈ ႁဝ်းၼႆႉၵေႃႈ တေမႃးဢၢၼ်ႇတၢင်းႁၼ်ထိုင် ၵမ်းတွၼ်ႈ ၵမ်းတွၼ်ႈၼႆႉၶႃႈဢေႃႈ။ ၼင်ႇႁိုဝ်တၢင်းႁၼ်ထိုင်ႁဝ်းၶႃႈ တေဢမ်ႇတူၵ်းၶူင်တူၵ်းႁၢႆၶႃႈၼေႃႈ။ ဢမ်ႇႁဵတ်းလႆႈဝႃႈၼၼ်ၼႆ တၢင်းႁၼ်ထိုင်မၢင်တွၼ်ႈ မၼ်းၼႆႉၵေႃႈ သမ်ႉသွၼ်ႈဝႆႉ ႁဵတ်းၸိူင်ႉၼႆၼေႃႈ။ မိူဝ်ႈဝႃးၼႆႉၶႃႈ လႆႈဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၼႆႉၶႃႈ။ မိူဝ်ႈၼႆႉတႄႉၵေႃႈ မႃးဢၢၼ်ႇယဝ်ႉၼႆၶႃႈၼေႃႈ။ တွင်ႈတၵ်ႉၵၼ်မႃးလႆႈၶႃႈဢေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 11 ယဝ်ႉၼေႃႈ။ ၶၢဝ်းယၢမ်းၼႆႉၵေႃႈ ဝႆးၼႃႇတႄႉတႄႉယဝ်ႉၶႃႈ။ ပီႈၼွင်ႉႁဝ်းၶဝ် မၢင်ၸိူဝ်းၵေႃႈ တေမီးတၢင်းသိူဝ်းၸႂ်ယူႇ ၵူႈမိူဝ်ႈၵူႈဝၼ်းၶႃႈၼေႃႈ။ မၢင်ၸိူဝ်းၵေႃႈ တေမီးလွင်ႈမႆႈၸႂ် ဝႃႈၸိူင်ႉၼႆၶႃႈၼေႃႈ။ ၵေႃႈ ၸိူင်ႉႁိုဝ်ၵေႃႈ လီၶႃႈၼေႃႈ ၵေႃႈဝႆႉၸႂ်လီလီသေယဝ်ႉၵေႃႈ တေႃႇသူႈၽဝၸၢတ်ႈပၢၼ်ၵႂႃႇ။ ၼႂ်းမိူင်းၵူၼ်းၼႆႉ မၼ်းၵေႃႈဢမ်ႇၸႂ်ႈဝႃႈမီးႁဝ်းၵေႃႉလဵဝ်ၼႆၶႃႈ။ မႃးဢၢၼ်ႇတၢင်းႁၼ်ထိုင်ၶႃႈၼေႃႈ။ မႂ်ႇသုင်ၶႃႈ ယိင်းသဵင်ဝၢၼ်ဝႃႈ ၶၢၼ်ပၼ်ၶၢဝ်ႇၵူႈဝၼ်းဝၼ်းဝႃႈ တၢင်းမိူင်းတႆးႁဝ်း ပွတ်းၵၢင်ၼႆႉၵေႃႈ ဢမ်ႇပေႃးဝႃႈယဝ်ႉယူဝ်ႉ ၽႅၼ်ၵၢၼ်ငမ်းယဵၼ် 100 ဝၼ်း ၸမ်မႃးၵေႃႈ ငဝ်းလၢႆးသုၵ်ႉမႃးတိၵ်းတိၵ်းယဝ်ႉၼႃႇ။ ထၢင်ႇတႄႉ တေၸၢင်ႈပဵၼ်ပွႆး လိူတ်ႈၼွင်းယူႇယူဝ်ႉ ၼွင်ႉဝႃႈ ယွၼ်းသူးယႃႇႁႂ်ႈပဵၼ်ၼင်ႇၼၼ် ယွၼ်းသူးဝႆႉ ယႃႇႁႂ်ႈပဵၼ်ၼင်ႇၵဝ်ႇၶႃႈ ၼႆဝႃႈ။ ဢေႃႈၶႃႈ ယွၼ်းသူးယႃႇပေႁႂ်ႈပဵၼ်ၼႆၶႃႈၼေႃႈ။ ပိူင်လူင်မၼ်းၼႆႉတႄႉၵေႃႈ ႁၼ်ထိုင်ဝႃႈ ယူႇတီႈၽူႈယႂ်ႇၵူၼ်းလူင် လႄႈ ၽူႈဢၼ်ဢုပ်ႇဢူဝ်းၶႃႈၼေႃႈ။ ပိူၼ်ႈႁွင်ႉဝႃႈ ၾၢႆႇဢုပ်ႇဢူဝ်းၼႆၶႃႈၼႃႇ။ ပေႃးဝႃႈဢုပ်ႇဢူဝ်းၵၼ်လႆႈဝႃႈ သင်ဝႃႈၸိူင်ႉၼႆတႄႉၵေႃႈ လႅပ်ႈတေဢမ်ႇထိုင်ၶၼ်ႈၼၼ်ႉၶႃႈယူဝ်ႉၼေႃႈ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈ ၾၢင်ႉယူႇၾၢင်ႉၵိၼ်ၵၼ်ၶႃႈၼေႃႈ။ ယွၼ်းႁႂ်ႈလွတ်ႈၽေးၵၼ်ၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ သၢႆမွၵ်ႇႁွမ် ပေႃးလွင်ႈလႅၼ်ၼႆႉ ၼမ်ၵျႃႉ ဢမ်ႇၸႂ်ႈလူဝ်ႇဝႃႈ ၺႃးလႅၼ်ၼမ်ၼႃႇၼႆဢေႃႈ။ ၺႃးလႅၼ်ၼမ်သမ်ႉဝႃႈ ၺႃးလႅၼ်ၼမ်သမ်ႉဝႃႈၵျႃႉဝႃႈ ၺႃးလႅၼ်ၼမ်ၼႃႇၼႆလေႃႇ။ တၢင်းဢၼ်ၺႃးလႄႈ ၶေႃႈလၢတ်ႈၸင်ႇၺႃးၵၼ်။ ပေႃးဝႃႈၺႃးလႅၼ်ၼမ်ၵျႃႉၼႆ ပွင်ႇဝႃႈႁဝ်းတိုၵ်ႉလႆႈၸႂ်ပိူၼ်ႈလႅၼ်ၵိၼ်ၼၼ်ႉၼႃႇ ဢမ်ႇၸႂ်ႈႁႃႉဝႃႈ။ ဢေႃႈ ဢၼ်ၼႆႉၶႂ်ႈမၢႆထိုင်ဝႃႈ ပေႃးလွင်ႈလႅၼ်ၼမ်ၵျႃႉ ဢမ်ႇၸႂ်ႈလူဝ်ႇဝႃႈ ၺႃးလႅၼ်ၼမ်ၼႃႇ။ ဢေႃႈ ဢေႃႈၶႃႈ ယိၼ်းၸူမ်းၶႃႈ တီႈၽိူမ်ႉထႅမ်ၶေႃႈမုၼ်းမႃးၼႆၶႃႈၼေႃႈ။ ၵျႃႉ ဢၼ်ဝႃႈၼႆႉ မၼ်းၵေႃႈသမ်ႉမီးတီႈပွင်ႇလၢႆဢၼ် ၸိူင်ႉၼင်ႇဝႃႈၶႃႈၼေႃႈ။ ပေႃးဝႃႈ ၵျႃႉၼႆသမ်ႉ တီႈပွင်ႇဢၼ်ၼိုင်ႈ မၼ်းသမ်ႉၶႂ်ႈၵႂႃႇဝႃႈ ၵျႃႉၼႃႇ ၶႅၼ်ႇၼႃႇ ၵျႃႉတႄႉ ၶႂ်ႈဝႃႈၸိူင်ႉၼႆ ၸွင်ႇမႅၼ်ႈၶႃႈ။ ယဝ်ႉၵေႃႈ ၵျႃႉၼႆ ထႅင်ႈတွၼ်ႈၼိုင်ႈသမ်ႉ ၼမ် ၼမ်ၼမ် ႁဵတ်းၼႆၼေႃႈ။ ၸွင်ႇမႅၼ်ႈၶႃႈ။ ဢေႃႈၶႃႈ ဢေႃႈၶႃႈ ယိၼ်းၸူမ်းၶႃႈ တီႈၽိူမ်ႉထႅမ်ၶေႃႈမုၼ်းမႃးၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ယိၼ်းၸူမ်းလႆႈငိၼ်းၶၢဝ်ႇၶႃႈ။ ၶၢဝ်ႇ US ၶၢဝ်ႇဢမေႇရိၵၢၼ်ႇလႄႈတင်းဢီႇရၢၼ်ႇ ပဵၼ်ႁိုဝ်ၶႃႈလႃႇ။ ဢမ်ႇငိၼ်းႁိုင်ယဝ်ႉ။ ရတ်ႉသျႃးလႄႈတင်းယူႇၶရဵၼ်း ၸိူဝ်းၼႆႉ ဢမ်ႇငိၼ်းႁိုင်ယဝ်ႉၶႃႈ။ ဢေႃႈ ဢၼ်ၼႆႉၵေႃႈ ယိၼ်းၸူမ်းၶႃႈၼေႃႈ တီႈတွင်ႈထၢမ်မႃး။ ဢၼ်တႄႉမၼ်း ၶၢဝ်ႇငၢဝ်းတင်းသွင်ဢၼ် တီႈဢၼ်ဝႃႈမႃးၼႆႉ ပေႃးထၢမ်ဝႃႈ ယဵၼ်ႁႃႉ ဢမ်ႇယဵၼ်ၶႃႈၼႃႇ။ ၵူၺ်းၵႃႈ ၶႃႈႁဝ်းၵေႃႈ ဢမ်ႇပႆႇလႆႈဢဝ်မႃးပိုၼ်ၽႄႈၼႄ ၸိူင်ႉဝႃႈၶႃႈၼေႃႈ။ သၢႆငၢႆငဝ်းလၢႆး တၢင်းပွတ်းဝၼ်းဢွၵ်ႇၵၢင်ၵေႃႈ ဢမ်ႇပေႃးၶႂ်ႈလီၶႃႈၼႃႇ။ ၼၼ်ႉယဝ်ႉဝႃႈ ဢၼ်မႆႈၸႂ်တႄႉၵေႃႈ ၵူဝ်ၶၼ်ၼမ်ႉမၼ်းၶိုၼ်ႈ ဢၼ်ဝႃႈၼၼ်ႉၵူၺ်းယဝ်ႉၶႃႈၼေႃႈ။ ဢေႃႈၶႃႈ ၸိူင်ႉႁိုဝ်တေၶတ်းၸႂ်ၵဵပ်းႁွမ်တွမ်ၸူးၶေႃႈမုၼ်း ႁဵဝ်ႇၵေႃႈမႃးပိုၼ်ၽႄႈၵႂႃႇၼႆၶႃႈဢေႃႈ။ မႃးဢၢၼ်ႇထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ပဵၼ်ၵူၼ်းယွၵ်ႇလႅၼ်ၵူၼ်းဢိူဝ်ႈၼၼ်ႉ ဝူတ်ႈၵၢမ်ႇဢဝ်ၶိုၼ်း ၽီသင်ႇသွၼ်ၶဝ်ဢိူဝ်ႈဝႃႈ။ ၼႆႉၵေႃႈ ပၼ်တၢင်းႁၼ်ထိုင်မႃး ၵူၼ်းတီႈ ၵူၼ်းၶၢဝ်ႇတွၼ်ႈတီႈဢၼ်ဝႃႈ လူမ်းလူင်လူတ်ႇဢဝ်ၵူၼ်းၵႂႃႇ ၸိူင်ႉၼႆၼေႃႈ။ မႃးထႅင်ႈၶႃႈ။ လီၸႂ်လီၶေႃးၶဝ်ဢိူဝ်ႈဝႃႈ မိူၵ်ႈလိူင်ႇၼႆႉ လူတ်ႇဢဝ်ၵႂႃႇမူတ်းမူတ်း ၶႅၼ်းလီယဝ်ႉ ႁႂ်ႈမူၺ်ႉႁၢႆသဵင်ႈဝႃႈ။ ယဝ်ႉၵေႃႈ လွမ်ႉႁူဝ်ႉၶဝ်ႈမႃး မႄႈမိူင်းတႆး ၼမ်ၼႅၼ်ႈယဝ်ႉဝႃႈ။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ႁႂ်ႈလူမ်းပိဝ်ၵႂႃႇပႅတ်ႈသဵင်ႈသဵင်ႈလႃႈ မိူၵ်ႈၼႃႇ ၸွင်ႇလႆႈၺႃးၽေးသၽႃႇဝၼႆၶႃႈဝႃႈ ၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၽေးသၽႃႇဝၼႆၵေႃႈ ၸိုဝ်ႈမၼ်းၵေႃႈႁွင်ႉဝႃႈ ၽေးသၽႃႇဝ ႁဵတ်းၸိူင်ႉၼႆၼေႃႈ။ ၵမ်းၼႆႉ မႃးဢၢၼ်ႇထႅင်ႈတၢင်းႁၼ်ထိုင် ပီႈၼွင်ႉႁဝ်းၶဝ် ထွမ်ႇၵၼ်ယူႇတီႈလႂ်တၢင်းလႂ်ၼႆ တွင်ႈတၵ်ႉၵၼ်မႃးလႆႈၼႆၶႃႈဢေႃႈ။ ၵမ်းၼိုင်ႈၶႃႈၼႃႇ တၢင်းႁၼ်ထိုင်ၼႆႉ ထိုင်ၵႂႃႇတီႈလႂ်ယဝ်ႉ။ မိူဝ်ႈၵႆႈၼႆႉ ႁဝ်းၶႃႈၼႆႉၵေႃႈ လႆႈဢၢၼ်ႇၵႂႃႇတၢင်းႁၼ်ထိုင် တီႈဝႃႈမီးၵူၼ်းၺႃးလူမ်းလုတ်ႇၵႂႃႇၶႃႈၼေႃႈ။ ၵမ်းၼႆႉသမ်ႉ တေမႃးဢၢၼ်ႇထႅင်ႈတၢင်းႁၼ်ထိုင် တီႈဝႃႈၾႆးမႆႈႁူင်းၵၢၼ်ၶႄႇ ၸိူင်ႉၼႆၶႃႈၼႃႇ။ လူႉသဵင်ႈ မႃးထႅင်ႈၶႃႈ။ ယွၼ်ႉၶဝ်မိူၵ်ႈ ယွၼ်ႉၶဝ်ၶႂ်ႈလႆႈၶွင်ပိူၼ်ႈမႃးပဵၼ်ၶွင်ၶဝ်လႄႈ တႄႇဢဝ်ၼႆႉၵႂႃႇ ၶဝ်တိုၼ်းတေၺႃးၽေးသၽႃႇဝ ၽီတေသွၼ်ၶဝ်ၵႂႃႇလွႆးလွႆး ဢမ်ႇဝႃႈၽေးၵူႈမဵဝ်းမဵဝ်း ၶဝ်တေလႆႈၺႃးၼႆၶႃႈဝႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ပေႃးလုၵ်ႉတၢင်းလွႆၸၢင်ႉလႄႈ တႃႈပုင်ႇတႄႉ ပဵၼ်တီႈသိုၵ်းၵူဝ်းၵၢင်ႉၶဝ်ယူႇလၢႆလၢႆၶႃႈၼႆၼေႃႈ။ ဢေႃႈၶႃႈ ယိၼ်းၸူမ်းတီႈၽိူမ်ႉထႅမ်ၶေႃႈမုၼ်းမႃးၶႃႈၼေႃႈ။ တွင်ႈတၵ်ႉၵၼ်မႃးလႆႈၶႃႈ ပီႈပီႈၼွင်ႉၼွင်ႉႁဝ်းၶဝ် ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ။ မိူဝ်ႈၼႆႉပဵၼ်ဝၼ်းထီႉ 11 ၼႆၶႃႈၼေႃႈ။ ဢၼ်ၶႃႈဢမ်ႇလႆႈဢၢၼ်ႇတၢင်းႁၼ်ထိုင်ပီႈၼွင်ႉၶႃႈၼႆႉ တေပဵၼ်ဝၼ်းထီႉ 10 ၼေႃႈ။ ဢေႃႈၶႃႈ ၵမ်းၼႆႉမႃးဢၢၼ်ႇထႅင်ႈတၢင်းႁၼ်ထိုင်တီႈသင်ၶၸဝ်ႈ ၸဝ်ႈၵွၼ်းဝတ်ႉပွတ်းလႅၼ်လိၼ် လႆႈထုၵ်ႇၺႃးတီႉယွပ်းၼႆၼေႃႈ။ ၵူၼ်းႁဝ်းၼႆႉ မိူဝ်ႈဢမ်ႇမီးၶတ်းၸႂ်ႁႃ မိူဝ်ႈဢမ်ႇပီးၶတ်းၸႂ်ၵိၼ် ၽိူဝ်ႇပီးမႃးသမ်ႉၶိုၼ်းႁႃၵိၼ်ယႃႈ ယႃႈယွမ်းၼမ်ႉၼၵ်းၼေႃႈ။ ပေႃးပဵၼ်ၶႃႈ ၶႂ်ႈယွမ် ၶႂ်ႈယွမ်းတႄႉ ၶႃႈတေၶတ်းၸႂ်ဢွၵ်ႇဢဵၼ်ႁႅင်း ၶၢဝ်းယၢမ်းမၢၼ်ႇၵူၺ်းၶႃႈ။ ဢူဝ်းႁူဝ်း ဢၼ်ၼႆႉပဵၼ်ပၢႆးဝူၼ်ႉတီႈလီတႄႉၶႃႈ ထုၵ်ႇမႅၼ်ႈၶႃႈ။ ႁဵတ်းၸိူင်ႉၼႆၼႆႉ မၼ်းဢမ်ႇတိူဝ်ႉၶိူၵ်ႈတေႃႇပၢႆးယူႇလီၵူၺ်းဢမ်ႇၵႃး လီတေႃႇပၢႆးယူႇလီပႃးထႅင်ႈလူးၵွၼ်ႇယဝ်ႉၼႆၶႃႈဢေႃႈ။ ဢၼ်တႄႉမၼ်းလွင်ႈၵိၼ်ယႃႈယႃၼႆႉၶႃႈၼႃႇ ဢမ်ႇဝႃႈတေပဵၼ်ယႃႈယႃဢီႈသင်ၵေႃႈယဝ်ႉ ပေႃးဢဝ်ၾၢႆႇပၢႆးယူႇလီၶဝ်ဝႃႈတႄႉ ပိူၼ်ႈၼႄႉၼမ်းႁႂ်ႈၵိၼ်ၶႃႈ။ ယွၼ်ႉဝႃႈမၼ်းတေၵႂႃႇတိူဝ်ႉတပ်းတိူဝ်ႉတၢႆၶႃႈၼႃႇ။ ဢေႃႈ မႃးထႅင်ႈၶႃႈ ယၢမ်းလဵဝ် ယွၼ်ႉလဵၼ်ႈၵဵမ်းတူၺ်းၾူၼ်းၼမ်ပူၼ်ႉလႄႈ လႆႈႁၼ်ၵူၼ်းႁဝ်းယွင်ႇမႃးၼမ်တႄႉတႄႉ။ ဢူဝ်ႈ ဝႃႈၼၼ်ၼေႃႈ ၵေႃႈလီၵူဝ်ၶႃႈၼႃႇ ၵူၼ်းယွင်ႇၼႆႉ ႁဵတ်းသင်ၼႆ မၢင်ပွၵ်ႈမၢင်လႂ်ၼႆႉ ဢမ်ႇၸႂ်ႈလႆႈႁူႉၸၵ်းၵၼ်ၶႃႈၼေႃႈ။ ယူႇယူႇၵေႃႈ ၵႂႃႇႁဵတ်းတီႈၵၼ် ၸိူင်ႉၼၼ်ၸိူင်ႉၼႆ ၸိူင်ႉၼႆၸိူင်ႉၼႆဝႃႈၼႆ လီၵူဝ်တႄႉၼင်ႇၵဝ်ႇၶႃႈၼႃႇ။ ယဝ်ႉၵေႃႈ ၸိူင်ႉဢၼ်ပီႈႁဝ်းဝႃႈၵႂႃႇမိူဝ်ႈၵႆႈဢႃႉ ၵူၼ်းဢၼ်လဵၼ်ႈၵဵမ်းၸိူင်ႉၼႆၼႆႉၶႃႈၼႃႇ မၼ်းၵႆႉႁၼ်ဢွၵ်ႇၶၢဝ်ႇၼေႃႈ ၶဝ်ႁဵတ်းၵႂႃႇႁေ ၶဝ်ၵေႃႈလၢတ်ႈဝႃႈ တူၺ်းတီႈၼႂ်းၵဵမ်းႁေၵေႃႈ ယိူင်ႈၸွမ်းဝႃႈၸိူင်ႉၼႆဢႃႉ။ ဢေႃႈၶႃႈ ၵမ်းၼႆႉ ယွၼ်းမႃးဢၢၼ်ႇတၢင်းႁၼ်ထိုင်ထႅင်ႈၶႃႈ။ ၶၢင်လႄႈပီႈၼွင်ႉတႆးလႅင် တိုၼ်းဢမ်ႇလီၵၼ်လႆႈသေပွၵ်ႈယဝ်ႉ ယွၼ်ႉပိူဝ်ႈၶၢင်မီးၽႅၼ်ၵၢၼ်သေ ၽဵဝ်ႈမူၺ်ႉၶိူဝ်းတႆးလႅင်မႃးၸဵမ်ၵွၼ်ႇ ဝၢႆးမၵ်းမၼ်ႈၸႄႈမိူင်းၶၢင် 1947 ၼၼ်ႉ တေႃႇထိုင်ပၢၼ်ၼႆႉ သူၼ်းတုမ် PDF သေဝႃႈ တေၸွႆႈၶိူင်ႈယိပ်း PDF တႃႇယိုဝ်းမၢၼ်ႈၼႆသေ ယွၼ်ႉ PDF လူဝ်ႇၵွင်ႈၵၢင်ႇလႄႈ ၽႂ်ထုၵ်ႇပၼ်ၵေႃႈ ၶၢမ်ႇထွမ်ႇၶေႃႈသင်ႇမၼ်းသေ ၶၢင်သမ်ႉၸႂ်ႉယိုဝ်းမၢၼ်ႈ ၵမ်ႈဢေႇ ၸႂ်ႉမူၺ်ႉၶိူဝ်းတႆးလႅင်ၵမ်ႈၼမ်ၵူၺ်းၶႃႈ။ ယွၼ်ႉဝႃႈ ၸႄႈမိူင်းၶၢင်ၼၼ်ႉ ယၢမ်ႈပဵၼ်မိူင်းၸဝ်ႈၾႃႉတႆးမႃးဢွၼ်တၢင်း ဝၢၼ်ႈယႂ်ႇဝၢၼ်ႈလူင်လႄႈ တီႈဢၼ်ၽုၵ်ႇၶဝ်ႈၽုၵ်ႇၼမ်ႉလီ တီႈပဵင်းဢွင်ႈႁႃၵိၼ်ငၢႆႈၸိူဝ်းၼႆႉ ယၢမ်ႈပဵၼ်ဢွင်ႈတႆးယူႇသဝ်းမႃး။ ဝၢၼ်ႈၶၢင်သမ်ႉ ဝၢၼ်ႈဢွၼ်ႇဝၢၼ်ႈဢိတ်း ယူႇၸိၵ်းႁူၺ်ႈပၢႆလွႆမႃးၵူၺ်းသေ ႁူဝ်ၼပ်ႉၵူၼ်းၼႂ်းၸႄႈမိူင်းၶၢင်ဢၼ်ဝႃႈၼၼ်ႉၵေႃႈ ပေႃးတႆးမီးသၢမ်ပုၼ်ႈ ၶၢင်ဢမ်ႇတဵမ်သွင်ပုၼ်ႈၶႃႈ။ ၵွပ်ႈၼႆလႄႈ ၸူဝ်ႈတႆးလႅင်ပႆႇတၼ်းမီးႁႅင်းယႂ်ႇၼႆႉ ၶၢင်ၶႂ်ႈမူၺ်ႉပႅတ်ႈဝႆးဝႆးၶႃႈယဝ်ႉဢႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ၶႃႈ တီႈၽိူမ်ႉထႅမ်ၶေႃႈမုၼ်းမႃးၼႆၶႃႈၼေႃႈ။ တေလႆႈဝႃႈပဵၼ်ၶေႃႈမုၼ်းဢၼ်ၶိုၵ်ႉလိုၵ်ႉလမ်ႇတႄႉတႄႉ ႁဵတ်းၸိူင်ႉၼႆၶႃႈၼေႃႈ။ ၵေႃႈလႆႈတၢင်းႁူႉတၢင်းႁၼ်တႄႉၶႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ ၵမ်းၼႆႉ မႃးဢၢၼ်ႇထႅင်ႈတၢင်းႁၼ်ထိုင်ၶႃႈၼေႃႈ။ မႃးဢၢၼ်ႇထႅင်ႈတၢင်းႁၼ်ထိုင် တီႈဝႃႈ လုၵ်ႉလုမ်လိၼ်မိူင်းယွတ်ႈ ပီႈၼွင်ႉၶႃႈ တႅမ်ႈမႃးဝႃႈၸိူင်ႉႁိုဝ်ၽွင်ႈ။ ဢၼ်တႅမ်ႈဝႃႈ ၼၵႃးတေပေႃႇမီးလၢႆၵေႃႉၼႆၼေႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ ၵူၼ်းမိူင်းၶႄႇၶဝ်ၼႆႉ ၶဝ်ႈမိူင်း မႂ်ႇသုင်ၶႃႈ ၵူၼ်းမိူင်းၶႄႇၶဝ် ၶဝ်ႈမိူင်းႁဝ်း ၶဝ်ဢမ်ႇလႆႈမိၼ်ၶဝ်ႈဢဝ်ၶႃႈ။ ၶဝ်ၵေႃႈပၼ်ငိုၼ်း 3-4 ႁဵင်သေ ၶဝ်ႈငၢႆႈငၢႆႈၵူၺ်းၼႆၼေႃႈ။ ဢေႃႈ ဝႃႈၼၼ်ၼေႃႈ။ ၶႃႈ ယိၼ်းၸူမ်းၶႃႈ တီႈလၢတ်ႈၼႄမႃးၼေႃႈ။ ၶႃႈႁဝ်းဢၢၼ်ႇတၢင်းႁၼ်ထိုင်ၼႆၵေႃႈ လႆႈတၢင်းႁူႉတၢင်းႁၼ်တီႈပီႈၼွင်ႉၶႃႈတင်းၼမ်ၶႃႈၼေႃႈ။ လႅၵ်ႈလၢႆႈၵၼ် ဢၼ်ဝႃႈၼၼ်ႉယဝ်ႉၶႃႈၼေႃႈ။ လႅၵ်ႈလၢႆႈတၢင်းႁူႉတၢင်းႁၼ်ၵၼ် ၽိူမ်ႉထႅမ် ဢၼ်ၸိူဝ်းၼႆႉၶႃႈၼေႃႈ။ ၵေႃႈပဵၼ်လွင်ႈတီႈလီတႄႉတႄႉၶႃႈၼေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၼႆၼေႃႈ ၵေႃႈတွင်ႈတၵ်ႉၵၼ်မႃးလႆႈၶႃႈ။ ၽိူမ်ႉထႅမ်ၶေႃႈမုၼ်းၼႂ်းတွၼ်ႈလၢႆးၵၢၼ် ဢမ်ႇၼၼ်ၵေႃႈ တွင်ႈထၢမ် ဢၼ်ၸိူဝ်းၼႆႉၶႃႈၼေႃႈ။ ဢၼ်လႂ်တီႈၶႃႈႁူႉ ဢၼ်ၸိူဝ်းၼႆႉၶႃႈၼႆၵေႃႈ တေမႃးလၢတ်ႈၼႄ။ ဢၼ်လႂ်တီႈၶႃႈဢမ်ႇႁူႉ ၶႃႈႁဝ်းၵေႃႈၶိုၼ်းထၢမ်ပီႈၼွင်ႉႁဝ်းၼႆၶႃႈၼႃႇ။ သင်ၸိူဝ်ႉၼင်ႇဝႃႈ ၶေႃႈၵႂၢမ်းတၢင်းႁၼ်ထိုင် တီႈပီႈၼွင်ႉၶႃႈသူင်ႇမႃး မၼ်းတူၵ်းႁူင်ႈတူၵ်းႁၢႆ ၶႃႈႁဝ်းဢမ်ႇလႆႈဢၢၼ်ႇမႅၼ်ႈၺႃးၼႆၵေႃႈ ယွၼ်းၼွမ်းယႂ်ႇၼမ်ၶႃႈၼေႃႈ။ ယိၼ်းၸူမ်းၵူႈၵေႃႉၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။